ၼင်ႈၽႃႇဝၼႃႇ 3 ၸူဝ်ႈမူင်း သဵင်မိူင်းၼိူဝ် သဵင်လိုဝ်ႈ သဵင်ယွင်ႈ သဵင်သိပ်းသွင်ပၼ်းၼႃး။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်ႇလူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႈတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႈတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇပေႃးၼိပ်ႉပၢၼ်ႇ သဝႆႇသေ ႁႃႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈတင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတထိတ်ႉထၢၼ်ႇ ဢဝ်ယၢင်ႇၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈမုၼ်ၸီႇတုၵႃႇမယတႃႇယၼ်ႇ လူႉၶိတ်ႈၶႃႈၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ် ၸဵတ်း ပတိသင်ႇၶႃႇၼုပသ်သၼၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ် ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သတ်ႉၸႃႇၼုလူဝ်ႇမိၵၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ထိုင်ဢရိယသတ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသတ်ႉၸ၊ သွင် သမုတယသတ်ႉၸ၊ သၢမ် မၵ်ႉၵသတ်ႉၸ၊ သီႇ ၼိရေႃးထသတ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ဢၼ်ၼႆႉၵေႃႈ ႁဝ်းတေလႆႈမႃးဝၼ်းယၢႆးထမ်းၼေႃႈ တိုင်ႇလိုဝ်ႈ တိုင်ႇယွင်ႈ တိုင်ႇမိူင်းၼိူဝ် ႁႂ်ႈမၼ်းၶဝ်ႈ ယွင်ႈၵေႃႈမီးလူး တီႈၼႆႈ တႆးယွင်ႈၵေႃႈမီး တႆးလႅမ်ၵေႃႈမီး တႆးၼိူဝ်ၵေႃႈမီးၼေႃႈ ႁႂ်ႈလႆႈၸိမ်တူၺ်း ရူတ်ႉၶျၢတ်ႈ ဢရသႃႇ ႁႂ်ႈမၼ်းလႆႈပိၼ်ႇ ႁဝ်းတေဢမ်ႇလႆႈ ဢမ်ႇၶႂ်ႈလပ်းၶႂ်ႈၼွၼ်းဢႃႈ။ ၵေႃႈပဵၼ်တီႈပၢင်တြႃး ပၢင်ၵမ်ႇမထၢၼ်း ပၢင်တြႃး ၸၢင်ႈတိုဝ်းၵမ်ဝိပသ်သၼႃႇ ပွၵ်ႈၵမ်းထူၼ်ႈ 17 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ။ ဢၼ်ၼႆႉၵေႃႈ ႁွတ်ႈထိုင်မႃး ၶၢဝ်းယၢမ်းဝေႇလႃႇ ၵၢင်ၶမ်ႈ 6 မူင်း တေႃႇထိုင် 8 မူင်း။ ဢၼ်ၼႆႉၵေႃႈ ပဵၼ်ရယဝေႇလႃႇ 2 ၸူဝ်ႈမူင်း 2 ၼႃႇရီႇၼႆႉ တီႈဢၼ်ႁဝ်းတေလႆႈသိုပ်ႇၶီႇႁိူဝ်းလမ်းလဵဝ် လႄႈၵေႃႈ ႁႂ်ႈမၼ်းပေႃးႁွတ်ႈထိုင် ၸွတ်ႇထိုင်တီႈၼမ်ႉမႁႃသမုတ်ႉတရႃႇၼႃႇ။ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်းၸဝ်ႈႁဝ်း လႆႈမႃးဢထိပၢႆး ဝၼ်းယၢႆးထမ်း ပိူဝ်ႈႁႂ်ႈႁဝ်းပေႃးလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶ တီႈၵတ်းယဵၼ်ၼၼ်ႉ ႁွင်ႉဝႃႈ ဢမတမႁႃၼိရပၢၼ်ႇၼၼ်ႉၼႃႇ။ ဢၼ်ႁဝ်းယၢမ်ႈဝႃႈ ပေႃးႁဝ်းပႆဝတ်ႉပႆဝႃးၵေႃႈ ႁဝ်းၵေႃႈယွၼ်းႁႂ်ႈလႆႈ မၵ်ႉတြႃး ၽူဝ်ႇတြႃး ႁႂ်ႈလႆႈၼိပ်ႉပၢၼ်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ႁဝ်းၵေႃႈယွၼ်းၵေႃႈၶေႃယူႇ။ ၵူၺ်းၵႃႈ ႁူဝ်ၶေႃႈထမ်ႇမတေႇသၼႃႇႁဝ်း ၼႂ်းဝၼ်းမိူဝ်ႈၼႆႉ ႁဝ်းတေလႆႈတၢင်ႇၸိုဝ်ႈဝႃႈ ရုပ်ႈလႄႈၼၢမ်း ႁႂ်ႈႁဝ်းႁူႉလွင်ႈတူဝ်လႄႈၸႂ်ၼႆႉ ရုပ်ႈလႄႈၼၢမ်း တူဝ်လႄႈၸႂ်ၼႆႉ ပဵၼ်သင်ၼႆႉ ဢၼ်ၼႆႉၵေႃႈ ႁဝ်းပႆဝတ်ႉပႆဝႃး ပႆ ပႆႇဢဝ်သိၼ်ဢဝ်ထမ်းၼႆႉ ႁဝ်းၵေႃႈယၢမ်ႈလဝ်ႈယၢမ်ႈဝႃႈယူႇဢႃႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႆႉ ဢၼ်ၼႆႉၵမ်း ႁဝ်းၵေႃႈတေလႆႈသပ်းလႅင်းပၼ် တီႈဢၼ်ႁူဝ်ၶေႃႈထမ်ႇမ ႁူဝ်ၶေႃႈထမ်ႇမတေႇသၼႃႇ ၶွင်သပ်ႉပၺ်ႇၺုၸဝ်ႈ။ ဢမ်ႇၸႂ်ႈဝႃႈ ပဵၼ်ၸဝ်ႈႁဝ်းဢဝ်ဢွၵ်ႇမႃး ဢမ်ႇၸႂ်ႈၼေႃႈ။ ဢဝ်ၶေႃႈသင်ႇၵႂၢမ်းသွၼ် တီႈၽြႃးပုတ်ႉထၸဝ်ႈႁဝ်း ယင်းတိုၵ်ႉမီးတူဝ်မီးတူၼ်ယူႇၼၼ်ႉ ၼႂ်းဝႃႇသႃႇ 45 ၽၼ်သႃႇၼၼ်ႉ တေႃႇထိုင်ဢႃႇယုၸဝ်ႈလႆႈယူႇ 80 ၼၼ်ႉ ၽြႃးပုတ်ႉထၸဝ်ႈႁဝ်းၵေႃႈ လႆႈတေႇသၼႃႇထမ်းဝႆႉ တင်ႈတႄႇၽြႃးဢၽိထမ်ႇ 42,000 ထမ်ႇမၶၼ်ႇ ယဝ်ႉၵေႃႈ သုတၼ်ႇတၼၼ်ႉ 21,000 ၽြႃးထမ်ႇမၶၼ်ႇ လႅဝ်ႉၵေႃႈ ၽြႃးဝိၼႆးၼၼ်ႉ 21,000 ထမ်ႇမၶၼ်ႇၼႆႉၼႃႇ။ ထမ်းတင်းမူတ်းတင်းသဵင်ႈတင်းသဵင်ႈၼၼ်ႉ မီးယူႇ 84,000 ထမ်ႇမၶၼ်ႇၼႆႉ။ ဢၼ်ၼႆႉၵေႃႈ ဢဝ်တီႈၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇထမ်းဝႆႉ။ ပေႃးႁဝ်းပႆၼွၼ်းဝတ်ႉၼွၼ်းဝႃး ၼႆႉၵေႃႈ ႁဝ်းၵေႃႈတေလႆႈဢဝ်ပဵၼ်ၵမ်ႇမထၢၼ်ယူႇဢႃႉၼေႃႈ။ ၵူၺ်းၵႃႈ တီႈပွင်ႇမၼ်းပဵၼ်သင်ၼႆႉၼႆႉ ၵူဝ်ႁဝ်းဢမ်ႇႁူႉ။ ပေႃးႁဝ်းႁူႉတႄႉ ႁဝ်းၵေႃႈပူၼ်ႉယဝ်ႉ တုၵ်ႉၶတႄႉ။ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉၼႃႇ ႁဝ်းၵေႃႈဝႃႈပႆတၢမ်းၼၼ်ႉၼႃႇ။ မိူၼ်ႁဝ်းတူၵ်းမၢၵ်ႇၼမ်ႉၼၼ်ႉ ဢၼိၸ်ႉၸ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼိၸ်ႉၸ ပဵၼ်သင်ၵေႃႈဢမ်ႇႁူႉ၊ တုၵ်ႉၶ ပဵၼ်သင်ၼႆၵေႃႈဢမ်ႇႁူႉ၊ ဢၼတ်ႉတၼၼ်ႉ ပဵၼ်သင်ၼႆၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉ ၵွပ်ႈပိူဝ်ႈႁဝ်းမီးပိုၼ်ႉၶၢမ်ႇပိုၼ်ႉထၢၼ်ဝႆႉယဝ်ႉလႄႈ ႁဝ်းၵေႃႈသမ်ႉၶိုၼ်းမႃးသိုပ်ႇ ႁႂ်ႈမၼ်းပေႃးႁူႉၸႅင်ႈလႅင်း။ ဢဝ်တႃသပ်ႉပၺ်ႇၺု ၽြႃးပုတ်ႉထၸဝ်ႈ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ တၢင်းႁၼ်ၸွပ်ႇ တၢင်းပိၸႃရၼႃႇၸွပ်ႇ ဢဝ်မႃးၸႂ်ႉလႄႈ သွၵ်ႈတူၺ်း ၼႂ်းရုပ်ႈလႄႈၼၢမ်း ၼႂ်းတူဝ်လႄႈၸႂ်ၼႆႉ မၼ်းပဵၼ်သင်တႄႉ တီႈၽြႃးသပ်ႉပၺ်ႇၺုၸဝ်ႈ လႆႈတေႇသၼႃႇဝႆႉၼၼ်ႉ ၼင်ႇႁိုဝ်ႁဝ်းပေႃးတေလႆႈၸႅင်ႈလႅင်း ႁၼ်ဢၼ်တႄႉဢၼ်မၢၼ်ႇ ဢၼ်မႅၼ်ႈမၼ်းၼၼ်ႉၼႆၵေႃႈ ႁဝ်းၸင်ႇတေလႆႈမႃးၼင်ႈလပ်းတႃၽႃႇဝၼႃႇၼႆႉ။ ၵွပ်ႈပိူဝ်ႈသင်ၼၼ် မိူဝ်ႈႁဝ်းယင်းပႆႇလႆႈထွမ်ႇထမ်ႇမတေႇသၼႃႇ တီႈဢၼ်လႆႈဝႃႈမႃးၼၼ်ႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃ ဝၢင်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉဢဝ်ဝၢင်းဝႆႉၼိူဝ်ၶႃၶႂႃၵေႃႈလႆႈ။ ထႃႈဝႃႈမၼ်းၸဵပ်းၼႆၵေႃႈ တၢင်ႇႁႂ်ႈမၼ်းသုင်သုင်ဢႃႈ၊ ႁႂ်ႈမၼ်းသုင်ဢိတ်းၼိုင်ႈၼေႃႈ။ မၢင်ပွၵ်ႈႁဝ်းၼင်ႈပႆလႅဝ်လႃႈ မၼ်းၸဵပ်းၼႃႇ၊ ပေႃးမၼ်းၸဵပ်းၵေႃႈ မၼ်းၶႂ်ႈလပ်းၶႂ်ႈၼွၼ်းၼႃႇ။ မၼ်းတြႃးၼၼ်ႉၼႃႇ ထမ်ႇမၼႆႉ မၼ်းတေၶဝ်ႈတၢင်းတႃၼၼ်ႉၼႃႇ။ ပေႃးလၼ်ႇၶဝ်ႈတၢင်းႁူ သမ်ႉၽုတ်းဢွၵ်ႇတၢင်းတႃၼၼ်ႉၼႃႇ တေၶႂ်ႈလပ်းၶႂ်ႈၼွၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဢိမ်ႇဝိူဝ်ႇ ၵၢၼ်တီႈဢၼ်ႁဝ်းၽင်ထမ်ႇမတေႇသၼႃႇၼၼ်ႉ ႁဝ်းပေႃးမီးႁႅင်းၸႂ် မီးၵမ်လင်ႁႅင်းၸႂ်ၼၼ်ႉ မိူၼ်ႁဝ်းတေသိုပ်ႇပႆတၢင်းၼႃႈၼၼ်ႉၼႃႇ ပေႃးမၼ်းမီးၽူႈဢၼ်ပၼ်ႁႅင်းၼၼ်ႉၵေႃႈ ႁဝ်းၵေႃႈပႆယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၵေႃႈႁႂ်ႈႁဝ်းၼင်ႈၶႃၵႆႇၵုတ်ႇလႄႈ တင်ႈတူဝ်ႁဝ်းသိုဝ်ႈသိုဝ်ႈ ယႃႇပေယၢၼ် ယႃႇပေယွၼ်ႇပူၼ်ႉ လႅဝ်ႉၵေႃႈ ယႃႇပေၶဵင်ႈပူၼ်ႉ။ ထႃႈဝႃႈႁဝ်းၶဵင်ႈပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႇသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ထႃႈဝႃႈမၼ်းယွၼ်ႇယၢၼ်ပူၼ်ႉၼၼ်ႉၵေႃႈ မၼ်းၶႂ်ႈႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်းၼႃႇ။ မၼ်းတေပဵၼ်သမႃႇထိ မၼ်းတေၶႂ်ႈလပ်းၶႂ်ႈၼွၼ်းပႅတ်ႈ။ ထႃႈဝႃႈမၼ်းၶဵင်ႈပူၼ်ႉတီႈပူၼ်ႉလိူဝ်ၼႆၵေႃႈ မၼ်းသမ်ႉတေၶႂ်ႈၵၼ်ႇၶႂ်ႈသၼ်ႇၼႃႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးသတိၼမ်ၼႃႇပူၼ်ႉတီႈၵေႃႈဢမ်ႇလီ၊ သမႃႇထိၼမ်ၼႃႇပူၼ်ႉတီႈၵေႃႈဢမ်ႇလီၼင်ႇၵဝ်ႇ။ ပေႃးၸိူင်ႉၼၼ် ၶေႃႈသင်ႇၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈၼၼ်ႉၼႃႇ မၼ်းပဵၼ်ပၺ်ႇၺႃႇ ပဵၼ်ပၺ်ႇၺႃႇၼမ်ၼႃႇ ႁႂ်ႈႁဝ်းမီးပၺ်ႇၺႃႇၵိူတ်ႇ ႁႂ်ႈႁၼ်ၸွပ်ႇ ႁႂ်ႈပိၸႃရၼႃႇ ၸဵၼ်ႇၸႃႇႁႂ်ႈမၼ်းၸွပ်ႇ။ ပေႃးၸိူင်ႉၼၼ် ႁႂ်ႈႁဝ်းမႃးပိၸႃရၼႃႇလူၼႂ်းရၢင်ႇၵၢႆ တူဝ်တူၼ်တီႈမၼ်းပဵၼ်ယူႇၼႆႉ။ ၸဵၼ်ႇၸႃႇၶတ်းၸႂ်တူၺ်းလီလီဝႃႈ တင်ႈတႄႇဢၼ်ႁဝ်းႁူႉၵမ်မႃးထိုင်မိူဝ်ႈလဵဝ်ၼႆႉ မၼ်းမီးသင်ၽွင်ႈ တီႈဝႃႈမၼ်းပဵၼ်ၶွင်ႁဝ်းၼၼ်ႉ။ ဢမ်ႇၶႂ်ႈထဝ်ႈၵေႃႈထဝ်ႈဢႃႈ၊ ထဝ်ႈမႃးၵူႈမိူဝ်ႈၵူႈဝၼ်းၼႃႇ၊ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း မႃးထိုင်မိူဝ်ႈလဵဝ်ၼႆႉ ထဝ်ႈမႃးတိၵ်းတိၵ်းၵႃႈလူး၊ မၼ်းၼုမ်ႇၼႆႉ။ ဢႃႇယုဢသၢၵ်ႈႁဝ်းၼမ်မႃးၼႆႉ တၢင်းထဝ်ႈၵေႃႈမႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းၼမ်ၼႆႉ မၼ်းတေၼုမ်ႇမႃးၵူႈဝၼ်းၵေႃႈ ဢမ်ႇၸႂ်ႈဢႃႈ။ မၼ်းထဝ်ႈမႃးတိၵ်းတိၵ်းလူးၼႆႉ ဢမ်ႇမိူၼ်ၵဝ်ႇဢႃႈ။ ပေႃးၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၵိူင်ႈဝႃႈ။ ထႃႈဝႃႈၵႂၢမ်းလိုဝ်ႉ ၵႂၢမ်းၼိူဝ် ၵႂၢမ်းတႆး တီႈၸႂ်ႉၽႃႇသႃႇပၢႆးမိူင်းပၢႆးၼမ်ၼႆႉ ပိူၼ်ႈႁွင်ႉဝႃႈ လႅမ်ႈ၊ လႅမ်ႈၵေႃႈဝႃႈ လွင်ႈၵေႃႈဝႃႈ၊ မၼ်းလွင်ႈမႃးၵူႈဝၼ်းၼႃႇ။ မိူၼ်ၼင်ႇလိူၼ်လွင်ႈၼၼ်ႉၼႃႇ၊ မိူၼ်လိူၼ်မိူဝ်ႈလဵဝ်ၼႆႉ မိူဝ်ႈႁဝ်းမႃးမႂ်ႇမႂ်ႇၼႆႉ လိူၼ်တိုၵ်ႉမူၼ်ႈယူႇၼၼ်ႉၼႃႇ၊ လိူၼ်တိုၵ်ႉတီႈၸမ် လိူၼ်မူၼ်ႈယူႇဢႃႈ၊ 14 15 ၶမ်ႈယူႇဢႃႈ။ ၵူၺ်းၵႃႈ ႁွတ်ႈထိုင်မႃးၼႂ်းဝၼ်းၼႆႉၼႆႉ မၼ်းလွင်ႈမႃးလၢႆဝၼ်းယဝ်ႉ။ မၼ်းလွင်ႈမႃးယူႇ 5 ဝၼ်းယဝ်ႉ။ လိူၼ်ၼၼ်ႉၵေႃႈ မၼ်းၵေႃႈၸမ်လပ်းမႃးလွႆးလွႆးဢႃႈ။ တူဝ်ႁဝ်းၼႆႉၵေႃႈ မိူၼ်ၵၼ်ဢႃႈ။ ဢၼ်ဝႃႈမၼ်းတေမူၼ်ႈၼႆႉ မၼ်းဢမ်ႇမီးဢႃႈ။ ပေႃးၸၼၼ်ႉ သိင်ႇတီႈဢၼ်ႁဝ်းလႆႈမႃးၸရိူၼ်း ဝိပသ်သၼႃႇၼၼ်ႉၼႆႉ ၸရိူၼ်းပိူဝ်ႈလူႉႁိုဝ်မၼ်းၶိုၼ်ႈ ၶိုၼ်ႈမိူၼ်ၼင်ႇလိူၼ်ၶိုၼ်ႈ 1 ၶမ်ႈ 2 ၶမ်ႈ တေႃႇထိုင် ၶိုၼ်ႈလိူၼ်မူၼ်ႈ။ ထႃႈဝႃႈမၼ်းမူၼ်ႈယဝ်ႉၵေႃႈ မၼ်းႁိူဝ်ႈၸႅင်ႈလႅင်းပႆ၊ ပၺ်ႇၺႃႇႁဝ်းၵေႃႈၵိူတ်ႇ၊ တၢင်းၶတ်းၸႂ်ႁဝ်းၵေႃႈၵိူတ်ႇ၊ တၢင်းႁူႉႁဝ်းၵေႃႈၵိူတ်ႇ။ ဢၼ်ၼႆႉမၼ်းပဵၼ်ၽယူဝ်ႇၸၼႃႇ ပုၼ်ႈတႃႇတူဝ်ႁဝ်း၊ မၼ်းဢမ်ႇၸႂ်ႈဝႃႈႁဵတ်းပိူဝ်ႈပိူၼ်ႈ ပုၼ်ႈတႃႇတူဝ်ႁဝ်းဢႃႈ။ ပုၼ်ႈတႃႇတူဝ်ၽႂ်ၸႂ်မၼ်းၼၼ်ႉၼႃႇ။ ပေႃးၸၼၼ်ႉ ထုၵ်ႉၶေႃႈထုၵ်ႉၵမ်းတီႈဝႃႈပႆလႅဝ်ၼၼ်ႉၼႃႇ မၼ်းမီးၵႃႈမီးၶၼ် မၼ်းမီးတၢၼ်ႇၽူဝ်း မၼ်းမီးၼမ်ႉမျၢတ်ႈတႄႉတႄႉ ဢၼ်ႁဝ်းလႆႈမႃးထွမ်ႇငိၼ်း ထမ်ႇမတေႇသၼႃႇၼၼ်ႉ။ ၸဝ်ႈႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၵေႃႈ လႆႈတေႇသၼႃႇ ၵေႃႉၼႆႉၵေႃႉၼၼ်ႉၵေႃႈ ဢမ်ႇၵၢၼ်ႉဢမ်ႇယွၼ်ႇဢမ်ႇယၢၼ်း မီးတၢင်းၶတ်းၸႂ်မိူၼ်ၵၼ် ၵူႈၵေႃႉ။ ပေႃးၸၼၼ်ႉၼႆႉ ၼႂ်းတူဝ်ႁဝ်းၼႆႉ ႁဝ်းမႃးဝူၼ်ႉၶတ်းၸႂ်တူၺ်းလီလီဝႃႈ ၵွပ်ႈပိူဝ်ႈၵူႈဝၼ်းၵူႈဝၼ်းပူၼ်ႉမႃးလႅဝ်ႉ၊ ပီၼိုင်ႈပူၼ်ႉမႃးလႅဝ်ႉ၊ လိူၼ်ၼိုင်ႈပူၼ်ႉမႃးလႅဝ်ႉ၊ ဝၼ်းၼိုင်ႈၵေႃႈပူၼ်ႉမႃးလႅဝ်ႉ တေႃႇထိုင်ဝၼ်းမိူဝ်ႈၼႆႉ တင်ႈတႄႇဢႃႇယု 10 ပီ 20 ပီ 30 40 ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃးတိၵ်းတိၵ်းဢႃႈ။ တၢင်းထဝ်ႈတၢင်းၵႄႇၵေႃႈ မႃးၸွမ်းဢႃႈ။ မီးၶူၼ်ႁူဝ်ၵေႃႈ ႁွၵ်ႇမႃး၊ မီးႁူၵေႃႈ ၼူၵ်ႇဢႃႈ၊ မီးတႃၵေႃႈ ၵွႆးၵွႆးမူဝ်းမႃး၊ မီးၶဵဝ်ႈၵေႃႈ ၵွႆးၵွႆးဝၢင်ႇမႃး။ ၼိူဝ်ႉၼင်တီႈမၼ်းႁၢင်ႈလီ လီတူၺ်းလီလူၼၼ်ႉၼႆႉၵေႃႈ ႁဵဝ်ႇဢႃႈ ဢမ်ႇၼႆႉ။ လုၵ်ႉၵေႃႈယၢပ်ႇ ပႆၵေႃႈယၢပ်ႇ လုၵ်ႉၵေႃႈၶၢင်ႈ ၼင်ႈၵေႃႈၶၢင်ႈ ယေႃးၵႃႇ ၽယႃႇထိ တၢင်းၸဵပ်းတၢင်းမႆႈ မႃးၵူႈၸိူဝ်ႉၵူႈသမ်ႇသႅၼ်းပိူင်။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းထဝ်ႈလႄႈ တၢင်းပဵၼ်ႁဝ်းၼႆႉ မၼ်းတေႁၢႆပႆၸွမ်းထဝ်ႈၵေႃႈ ဢမ်ႇၸႂ်ႈဢႃႈ။ မၼ်းလွင်ႈတိၵ်းတိၵ်းၼၼ်ႉၼႃႇ၊ မၼ်းလႅမ်ႈယူႇတိၵ်းတိၵ်းၼၼ်ႉၼႃႇ။ လႅမ်ႈလႄႈလွင်ႈၼႆႉ မၼ်းပဵၼ်ဢၼ်လဵဝ်ၵၼ်ၼႃႇ။ မိူၼ်ၼင်ႇ မၼ်းတေဝၢႆႇၶဝ်ႈၸူးလိူၼ်လွင်ႈ တေႃႇထိုင်ပေႃးလပ်းပႆဝႃႈ ႁဝ်းၵေႃႈမိူၼ်ၸိူင်ႉၼၼ်ၼႃႇ၊ ဢမ်ႇမီးၽႂ်တေလွတ်ႈလႆႈ။ တိုၼ်းတေလႆႈထဝ်ႈ မိူၼ်ၵၼ်ၵူႈၵေႃႉၵူႈၵူၼ်း၊ တိုၼ်းတေလႆႈပဵၼ်ၼႃႇ လွင်ႈတၢင်းၸဵပ်း ၽယႃႇထိ ရေႃးၵႃႇၼႆႉ တိုၼ်းတေလႆႈပဵၼ်ၵူႈၵေႃႉ။ တၢင်းတၢႆၼႆႉ မၼ်းတိုၼ်းလွတ်ႈၽႂ်ၵူႈ တိုၼ်းတေလႆႈတၢႆၵူႈၵေႃႉ။ ပေႃးၸၼၼ်ႉ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉ ထႃႈဝႃႈမၼ်းပဵၼ်တူဝ်တူၼ်ၶွင်ႁဝ်းတႄႉၼၼ်ႉ ႁဝ်းလူဝ်ႇသင်ႇမၼ်းလႆႈဢႃႈ။ ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းမီးငိုၼ်းမီးၶမ်း ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ဢႃႈ။ ၵွပ်ႈပေႃးဝႃႈမၼ်းပဵၼ်လႆႈၼၼ်ႉၼႃႇ ၵွပ်ႈပိူဝ်ႈဝႃႈမၼ်းပဵၼ်လႆႈၼၼ်ႉလႄႈ တီႈတႄႉမၼ်းဢမ်ႇၸႂ်ႈၶွင်ႁဝ်းၼႆ။ ဢၼ်ၼႆႉႁႂ်ႈႁဝ်းၶတ်းၸႂ် တူၺ်းတၢင်းၼွၵ်ႈၵေႃႈယဝ်ႉ တူၺ်းတၢင်းၼႂ်းၵေႃႈယဝ်ႉ။ ဢၼ်လႂ်တီႈႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း မၼ်းဢမ်ႇမီး။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းဝၢႆႇၶဝ်ႈၸူးလိူၼ်လွင်ႈ တေႃႇထိုင်ပေႃးလိူၼ်လပ်း။ ၵွပ်ႈပိူဝ်ႈၼၼ်ၼႆႉ ၶၢဝ်းယၢမ်းတီႈဢၼ်ႁဝ်းမႃးၸၢင်ႈပတိပတ်ႉၼႆႉ မၼ်းမီးၵႃႈမီးၶၼ်ယၢင်ႇယိင်ႈ မီးၵႃႈမီးၶၼ်တႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈမၼ်းတေၵိုၵ်းတူဝ်ၵိုၵ်းၸႂ်ႁဝ်းပႆ ဝၼ်းပၢႆးၼႃႈ။ ၼင်ႇႁိုဝ်လႄႈ ႁဝ်းၵိူတ်ႇမႃးၸၢတ်ႈၼႆႉၼႆႉ တေဢမ်ႇသုမ်းဢႃႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်း၊ ၼင်ႇႁိုဝ်ႁဝ်းတေလႆႈဢလၢင်း၊ ၼင်ႇႁိုဝ်ႁဝ်းသမ်ႉတေလႆႈၼမ်ႉမျၢတ်ႈ။ မိူၼ်ႁဝ်းမႃးၸၢင်ႈပတိပတ်ႉ မိူဝ်ႈလဵဝ်ၼႆႉ ႁဝ်းလႆႈၼမ်ႉမျၢတ်ႈဢႃႈ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ႁဝ်းသုမ်းတိၵ်းတိၵ်းၼႃႇ၊ သုမ်းဢတ်ႉတ သုမ်းၵိလေႇသႃႇတိၵ်းတိၵ်းၼႃႇ။ ပေႃးတေမႃးတႅၵ်ႈတႄႉတႄႉၼႆႉ တေႃႇၼင်ႇ 1 ဝၼ်း 1 ဝၼ်းၼႆႉ ႁဝ်းၼင်ႈယူႇ 8 ၸူဝ်ႈမူင်းၼႆႉ ဝၼ်းၼိုင်ႈမီး 24 ၸူဝ်ႈမူင်းၼႆႉ 24 ၼႃႇလီၼႆႉ 8 လႄႈ 8 ၼႆႉ ၵိလေႇသႃႇၼႆႉ မၼ်းယင်းမီးယူႇထႅင်ႈ 8 ၼႃႇလီ ႁဝ်းယၢမ်ႈပႆႇပေႉမၼ်းလႆႈတိူဝ်ႉ။ ပေႃးတေမႃးတႅၵ်ႈတႄႉတႄႉ ယူႇလၢႆလႄႈ ပေႃးႁဝ်းမီးတၢင်းၶတ်းၸႂ် မီးတၢင်းၶတ်းၸႂ် ၼႂ်း 24 ၸူဝ်ႈမူင်းၼႆႉ ပေႃးႁဝ်းၼင်ႈလိူဝ်ပူၼ်ႉပႆ 12 ၸူဝ်ႈမူင်း 13 14 15 ၸူဝ်ႈမူင်းၵေႃႈ လႆႈဝႃႈပဵၼ်ၼမ်ႉမျၢတ်ႈယူႇၼင်ႇၵဝ်ႇၼေႃႈ။ ပေႃးပဵၼ်လႆႈၵေႃႈႁဵတ်းၼေႃႈ၊ ပေႃးဢမ်ႇပဵၼ်လႆႈၵေႃႈ ယႃႇပေႁဵတ်း။ ဢဝ်ႁႅင်းၵမ်လင်းႁဝ်းဝႃႈ ႁဝ်းပဵၼ်လႆႈၵိုဝ်းၵေႃႈႁဵတ်း။ ၵမ်ႈသမ်ႉဝႃႈ ႁဵတ်းၵၼ်ၼႆၵေႃႈ ပေႃးတေလိူဝ်ဢူၵ်းလိူဝ်ၸႂ်ဢႃႈ။ ထႃႈဝႃႈ ဝၢၼ်ႈႁိူၼ်းႁဝ်းၵႆ ႁဝ်းၸမ်ၼႆႉ ႁဝ်းတေလႅၼ်ႈပွၵ်ႈဢႃႈ၊ တေလၵ်ႉပွၵ်ႈဢႃႈ။ သမ်ႉမႃးႁိုဝ် ၼင်ႈလိူဝ်ၼႆႉထႅင်ႈၼႆၵေႃႈ ဢမ်ႇၶၢမ်ႈလႆႈယူႇ။ ပွၵ်ႈၼႆႉၼႆႉ ႁိုဝ် မၼ်းပဵၼ်ပွၵ်ႈသုတ်းထၢႆႉလူး၊ ပဵၼ်ပွၵ်ႈၵမ်းလိုၼ်းသုတ်းလူး။ ပွၵ်ႈၼႃႈမႃးတႄႉၵေႃႈ ၸဵၼ်ႇၸႃႇတူၺ်းၵွၼ်ႇ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇၼေႃႈ။ ၵူၺ်းၵႃႈ ဢဝ်ႁႅင်းၽႂ်ႁႅင်းမၼ်းဝႃႈ ၵမ်လင်းၽႂ်ၵမ်လင်းမၼ်းဝႃႈ ဢၼ်ၶတ်းၸႂ် ဢၼ်ၶတ်းၸႂ်ၵေႃႈ ႁဵတ်းတိၵ်းတိၵ်း။ ၵၢၼ်တြႃးၼႆႉ ၼင်ႈတိၵ်းတိၵ်း ဢမ်ႇပဵၼ်သင်၊ ၼင်ႈထိုင်မိူင်းလႅင်းၵေႃႈ ဢမ်ႇမီးၽႂ်ဝႃႈသင်၊ ပိူၼ်ႈၵေႃႈယင်းႁူမ်ၸူမ်း ဢၼုမေႃးတၼႃႇၸွမ်းယူႇ ႁူမ်ၸူမ်းၸွမ်းယူႇ။ တႄႉၵေႃႈ ပေႃးၸိူင်ႉၼၼ် တီႈဢၼ်ဝႃႈမၼ်းၼႆႉ တင်ႈတႄႇၸိၵ်းႁူဝ်ထိုင်တိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းသေဢၼ်ၼႃႇ။ ႁႂ်ႈႁဝ်းမေႃပွႆႇ မေႃၽၢင်ႉ မေႃဝၢင်းမၼ်း ယႃႇပေသေလၢႆမၼ်း ပၼ်တိၵ်းတိၵ်း။ မိူဝ်ႈဢၼ်ႁဝ်းၼင်ႈပတိပတ်ႉ ဝိပသ်သၼႃႇၼႆႉ မၼ်းၶႂ်ႈမႃးတၢင်းလႂ်ၵေႃႈလႅဝ်ႉဢႃႈ၊ မၼ်းမႃး ပဵၼ်ၶႃမိူဝ်းလူးၼၼ်ႉ ဢဝ်ပွၵ်ႈၶိုၼ်းၼႆလူး၊ ပဵၼ်မိုဝ်းမိူဝ်းလူးၼၼ်ႉ ပဵၼ်တိၼ်မိူဝ်းလူးၼၼ်ႉ ပဵၼ်တူဝ်မိူဝ်း ပဵၼ်တူဝ်ၶွင်မိုင်းလူးၼၼ်ႉ ဢဝ်ပွၵ်ႈၶိုၼ်းၼႆလူးၼႆႉ ၵမ်းမၼ်းသဵင်ႈၼႆႉ ယႃႇပေၵူဝ်မၼ်းသဵင်ႈ။ ၶွင်မၼ်းလီဢမ်ႇငၢမ်းၼႆႉ ဢဝ်ဢွၵ်ႇ ဢဝ်ပႅတ်ႈတိၵ်းတိၵ်း ယႃႇပေၶႂ်ႈလႆႈ။ ပေႃးႁဝ်းႁတ်းဢဝ်ပႅတ်ႈတိၵ်းတိၵ်းၼႆ တၢင်းၼႃႈမႃးၼၼ်ႉ မၼ်းတေလႆႈဢၼ်ၶႅမ်ႉလိူဝ်ၼႆႉထႅင်ႈ။ ယႃႇပေသေလၢႆဢႃႈ။ ၼႂ်းမိူင်းမၼုတ်ႉသႃႇ ၵုင်ႇၵၢင်ႁဝ်းၼႆႉ မၼ်းမီးၵႃႈဢၼ်တူႇဢၼ်ၼဝ်ႈ မီးဢၼ်လီလူလီတူၺ်း။ တီႈၵႄႇသုတ်းမၼ်းၼႆႉၵေႃႈ ပေႃးႁဝ်းၶၢမ်ႈပူၼ်ႉလႆႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉလႅဝ်ႉၵေႃႈ ႁဝ်းၵေႃႈႁွတ်ႈထိုင် မိူင်းသဝၼ်ၸၼ်ႉၽႃႉ။ ပေႃးႁဝ်းႁွတ်ႈထိုင်မိူင်းသဝၼ်ၸၼ်ႉၽႃႉၼႆႉ ပဵၼ်တေႇဝပုတ်ႉတေႇဝတႃႇၼႃႇ။ မၼ်းပျေႃႇၵႃႈႁိုဝ် မၼ်းႁူမ်ၸူမ်းၵႃႈႁိုဝ် ၶႅမ်ႉၵႃႈႁိုဝ်လႃႇ ဢၼ်ၼႆႉဝႃႈလွင်ႈၽူၼ် ၽြႃးၽူၼ်မၼ်းၼၼ်ႉၼႃႇၼေႃႈ။ ၵမ်းၸႂ်ဝႃႈ ဢႃးလူဝ်း ႁဝ်းသေလၢႆလူးၼႆႉ ၵမ်းမၼ်းတေႁၵ်းတေပုတ်းတေၶၢတ်ႇၼႆႉ တေပဵၼ်ႁိုဝ်၊ ၵမ်းပေႃးၶႃႁၵ်းဢဵၼ်ၶၢတ်ႇဢႃႈ ပေႃးပႆတၢႆသမ်ႉ တေပဵၼ်ၵူၼ်း ဢမ်ႇသူမ်ပုၼ်းယဝ်ႉၼႆႉ မၼ်းၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ယႃႇပေသေလၢႆမၼ်း ၶွင်တူႇၶွင်ၼဝ်ႈ ၶွင်ဢမ်ႇလီဢမ်ႇငၢမ်းၼႆႉ ဢဝ်ပႅတ်ႈဢဝ်ဢွၵ်ႇတိၵ်းတိၵ်း။ ႁဝ်းတေလႆႈဢၼ်ၶႅမ်ႉလိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ သႅၼ်ပုၼ်ႈ လၢၼ်ႉပုၼ်ႈ။ ထႃႈဝႃႈႁဝ်းတၢႆလူၺ်ႈလွင်ႈဢၼတ်ႉတၼၼ်ႉ သင်ဝႃႈပဵၼ်ၽူႈယိင်းၵေႃႈ တေလႆႈပႆပဵၼ်ၼၢင်းတေႇဝတႃႇ ယူႇၼႂ်းမိူင်းၸၼ်ႉၽႃႉ။ မိူၼ်ၼင်ႇၼၢင်းဝိသႃၶႃႇ ယင်းတိုၵ်ႉမီးယူႇၼႂ်းသဝၼ်ၸၼ်ႉၽႃႉ။ မိူၼ်ၼင်ႇဢၼႃႇထပိၼ်ႇတိၵသထေးၶဝ်ၼၼ်ႉၵေႃႈ မီးယူႇမိူင်းသဝၼ်ၸၼ်ႉၽႃႉ။ ပိူၼ်ႈၵေႃႈပျေႃႇမူၼ်ႈမူၼ်ႈသိူဝ်းသိူဝ်းၸွမ်း ၼႂ်းထမ်း ၵေႃႈမီးလုၵ်ႈမီးမေးယူႇ။ ပေႃးပဵၼ်ၽူႈၸၢႆးၵေႃႈ ပဵၼ်တေႇဝပုတ်ႉၼိုင်ႈတူၼ်ၼႆႉ ၼမ်မီးတေႇဝတႃႇ 500 ဝႅတ်ႉလွမ်ႉၼၼ်ႉၼႃႇ။ မၼ်းလႆႈၶီႈၵႄႈၵၼ် မၼ်းမိူၼ်မိူင်းၶူင်းၵၢင်ႁဝ်းၼႆႉ မေးလူင်ဝႃႈ မေးၼွႆႉဝႃႈ မေးသၢမ် မေးသီႇဝႃႈ ၽိတ်းၵၼ်ဝႃႈ ၵေႃႈႁႅမ်ၵၼ်ၼႆႉ မၼ်းမီးဢႃႈ မိူင်းသဝၼ်ၼႆႉ ၸႂ်ပိူၼ်ႈပဵၼ်ဢၼ်လဵဝ်ၵၼ်သဵင်ႈသဵင်ႈ။ မၼ်းတေၶႅမ်ႉပေႃးၵႃႈႁိုဝ် ဢၼ်တီႈႁဝ်းပဵၼ်ပေႃႈၸၢႆးၼၼ်ႉ ပေႃးႁဝ်းႁတ်းၼေႃႈ ႁဝ်းတေလႆႈၼၢင်းၽီ 500 ဢႃႈၼေႃႈ။ ႁဝ်းဝႃႈ ပေႃးၶႂ်ႈပျေႃႇယူႇ ပေႃးမိူင်းၼိပ်ႉပၢၼ်ႇၼႆႉ ပေႃးတေပႆ ပေႃးတေပူၼ်ႉ ထိုင်ၼိပ်ႉပၢၼ်ႇၼႆႉ ဢလူဝ်း ၵမ်း ဢမ်ႇလႆႈမေးယူႇၼႆႉ မေးႁဝ်းၵေႃႈသေလၢႆယူႇၼႆႉ ၼႆႉ ယင်းတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁၢင်ႈလီႁၢင်ႈငၢမ်းယူႇၼႆႉ ပေႃးႁဝ်းတၢႆပႆလႅဝ် ပိူၼ်ႈတေၽဵဝ်ႇ ယႃႇပေသေလၢႆ။ ဢူဝ်း ၶႅမ်ႉၼႆႉ ၵူၼ်းၼႂ်းမိူင်းၶူင်းၵၢင်ၼႆႉၵေႃႈၼႃႇ မိူင်းသဝၼ်ၸၼ်ႉၽႃႉၼၼ်ႉ ႁၢင်ႈလီၼႃႇလူး။ ဢႃႇယု ၽူႈယိင်းၼၼ်ႉၵေႃႈ ဢႃႇယုမွၵ်ႈ 16 ဢႃႈ ၶီႈမႅင်းမူၼ်းၵေႃႈဢမ်ႇမီး ဢမ်ႇလူဝ်ႇသႂ်ႇၼမ်ႉႁွမ်သင်ဢႃႈ မၼ်းယူႇၸွမ်းတိပ်ႉဢႃႈ ဢမ်ႇလူဝ်ႇၵႂႃႇမႆႈၸႂ်ဝႃႈ တေႁႃလဵင်ႉၶဝ် လူဝ်ႇလဵင်ႉ ႁႂ်ႈၶဝ်လႆႈၶီႇလူတ်ႉၶီႇၵႃး ႁႂ်ႈၶဝ်လႆႈယွင်ႈလႆႈသင် ဢမ်ႇလူဝ်ႇဢႃႈ မၼ်းၵိၼ်တိပ်ႉဢဝ်ၼႆႉ။ ၶႅမ်ႉၵႃႈႁိုဝ်ဢၼ်ၼၼ်ႉ ပျေႃႇယူႇၸွမ်းၼၢင်းၽီ 500 ဢႃႈၼေႃႈ ပေႃႈၸၢႆးႁဝ်း ပေႃးၶႂ်ႈ ပေႃးပျေႃႇလိူဝ်မိူင်းၶူင်းၵၢင်ၼႆႉ ဢမ်ႇမီးယင်းထႅင်ႈဢႃႈ။ မိူင်းသဝၼ်ၸၼ်ႉၽႃႉၼၼ်ႉ ထႃႈဝႃႈႁဝ်းပဵၼ်ၽူႈယိင်းၼႆၵေႃႈ ပေႃးႁဝ်းၸၼ်ႉတြႃးႁဝ်းသုင် ႁဝ်းတူၵ်းပဵၼ်ၽြႃးသေႃးတႃႇပၼ်ႇၼၼ်ႉၼႆၵေႃႈ ႁဝ်းၵေႃႈလႆႈမိူဝ်းယူႇၸွမ်းၶုၼ်ဢႃႈ။ ႁဝ်းဢမ်ႇၶႂ်ႈဢဝ်ၵေႃႈလႆႈယူႇ သင်ဝႃႈႁဝ်းဢမ်ႇမီးၸႂ်။ ၵူၺ်းၵႃႈ ပဵၼ်ၽြႃးသေႃးတႃႇပၼ်ႇၼၼ်ႉၼႆႉၵေႃႈ မၼ်းယင်းတိုၵ်ႉမီးၸႂ်ၽူဝ်ၸႂ်မေးယူႇ။ ၽြႃးသၵိတႃႇၶၢမ်ႇၼၼ်ႉၼႆႉၵေႃႈ ယင်းတိုၵ်ႉမီးၸႂ်ၽူဝ်ၸႂ်မေးယူႇ။ ပေႃးပဵၼ်ၽြႃးဢၼႃႇၶႃႇမီႇၼၼ်ႉတႄႉၵေႃႈ မၼ်းဢမ်ႇမီးဢႃႉ ၸႂ်ၽူဝ်ၸႂ်မေးၼၼ်ႉၼႃႇ ၵႂႃႇယူႇမိူင်း ၽြူမ်ႇမလူၵ်ႈပုၼ်ႉၼႃႇ ၸၼ်ႉသုထႃႇဝႃႇသပုၼ်ႉၼႃႇ။ ၶႅမ်ႉပေႃးၵႃႈႁိုဝ်လႃႇၼႆႉ တီႈသေလၢႆႁႅင်းၼႃႇ ၼႂ်းတူဝ်ႁဝ်းၼၼ်ႉၼႃႇ ပဵၼ်ၶွင်တူႇၶွင်ၼဝ်ႈမူတ်းဢႃႉၼႆႉ။ တိုၼ်ႇၸဝ်ႉမႃးၵေႃႈ ဢမ်ႇသီပၼ်ၵေႃႈ ဢမ်ႇလႆႈၼႆႉ။ ၶဵဝ်ႈၵေႃႈလႆႈသီႁိုဝ် ၼႃႈၵေႃႈလႆႈသုၵ်ႈႁိုဝ် ပေႃးဢမ်ႇသုၵ်ႈၵေႃႈ ပဵၼ်ၶီႇတႃ ၶီႇၶဵဝ်ႈ ၼမ်ႉၵေႃႈလႆႈဢၢပ်ႇႁိုဝ် လႆႈပတ်းပူဝ်လုမ်းလႃးမၼ်းၼႃႇ လႆႈသုၵ်ႈ လႆႈသီ လႆႈပွတ်း လႆႈထူဝ်း လႆႈသႂ် လႆႈဢဝ်ဢွၵ်ႇ လႆႈဢဝ်ၶဝ်ႈ တုၵ်ႉၶပေႃးၵႃႈႁိုဝ်ဢႃႉ။ ႁဵတ်းၵၢၼ်ပၼ်မၼ်းယူႇ လုမ်းလႃးတူဝ်ၸဝ်ႈၵဝ်ႇၵေႃႈ ပေႃးတုၵ်ႉၶ ၶၢၼ်ၸႂ်ဢႃႉလူး။ ပေႃးႁဝ်းပႆမိူင်းသဝၼ်ၸၼ်ႉၽႃႉၼႆႉ မၼ်းဢမ်ႇမီးဢႃႉ။ မၼ်းတေလႆႈဢႃႉ မၼ်းတေလႆႈသုၵ်ႈၼႃႈ။ မိူင်းၶူင်းၵၢင်ၼႆႉ မၢင်ပွၵ်ႈၼႆႉ ႁဝ်းတိုၼ်ႇမႃး ႁဝ်းလိုမ်းသုၵ်ႈၼႃႈၼႆႉ လိုမ်းသီၶဵဝ်ႈၼႆႉ။ ၵူၺ်းၵႃႈ မိူင်းသဝၼ်ၸၼ်ႉၽႃႉၼႆႉ မၼ်းသုၵ်ႈၵေႃႈ မၼ်းပဵၼ်သင်ဢႃႉ မၼ်းမဵၼ်ႁွမ်ဢူဝ်ႈ။ မၼ်းတေပႆၶဝ်ႈၵၢတ်ႇၶဝ်ႈသင်ဢႃႉ။ ပေႃးတိုၼ်ႇၸဝ်ႉမႃး ႁဝ်းပဵၼ်ၵူၼ်းၼႆႉ ႁဝ်းယင်းမိူဝ်းၶဝ်ႈၵၢတ်ႇလူး မိူဝ်းႁႃသိုဝ်ႉၽၵ်းသိုဝ်ႉယိူဝ်ႇ မိူဝ်ႈၽုၵ်ႈတေၵိၼ်သင်ၵေႃႈ ဢမ်ႇႁူႉ မိူဝ်ႈႁိုဝ်တေၵိၼ်သင် ဢမ်ႇႁူႉ။ ၶဝ်ႈသဵင်ႈဢႃႉ ဢမ်ႇသဵင်ႈဢႃႉ ၼမ်ႉမီးဢမ်ႇမီးဢႃႉ ၾႆးမီးဢမ်ႇမီး မၼ်းတေမႆႈၸႂ်ႁင်းသၵ်းယၢင်ႇ။ မိူင်းသဝၼ်ၸၼ်ႉၽႃႉၼႆႉ မၼ်းပဵၼ်မိူင်းတိပ်ႉလူး။ ပေႃးႁဝ်းၶတ်းၸႂ်ဢဝ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇယဝ်ႉၵေႃႈ ၶိုၼ်ႈၵႂႃႇမိူင်းသဝၼ်ၸၼ်ႉၽႃႉ။ ပျေႃႇမူၼ်ႈၸွမ်းသဝၼ်ၸၼ်ႉၽႃႉ လိူဝ်သေၼၼ်ႉ ၶိုၼ်ႈတိၵ်းတိၵ်းဢႃႉ။ ပေႃးပဵၼ်ၽြႃးဢရိယပုၵ်ႉၵလၼႆႉ မၼ်းမီးလူင်း။ ႁဝ်းၶႂ်ႈပျေႃႇ ထိုင်ႁူၵ်းၸၼ်ႉၵေႃႈ ပျေႃႇလႆႈၼင်ႇၵဝ်ႇ။ ၶိုၼ်ႈပႆမိူင်းၸတုမႁႃရႃႇၸိၵႃး ထႃႈဝႃႈ ဢႃႇယုၶွင်ၸတုမႁႃရႃႇၸိၵႃး သုတ်းသဵင်ႈယဝ်ႉ ၶိုၼ်ႈပႆတီႈမိူင်း တႃႇဝတိင်ႇသႃႇ။ ပေႃးဢႃႇယုဢသၢၵ်ႈ တႃႇဝတိင်ႇသႃႇ သဵင်ႈယဝ်ႉ ၶိုၼ်ႈပႆမိူင်းယႃႇမႃႇ။ ပေႃးဝႃႈ ၸၼ်ႉဢႃႇယုဢသၢၵ်ႈယႃႇမႃႇ သဵင်ႈယဝ်ႉ ၶိုၼ်ႈပႆယူႇမိူင်းတုသိတႃႇၼၼ်ႉ။ ၵွပ်ႈပိူဝ်ႈ မိူင်းတုသိတႃႇ ၸၼ်ႉတီႈသီႇၼၼ်ႉ မိူင်းသဝၼ်ၸၼ်ႉတီႈသီႇၼၼ်ႉ မၼ်းပဵၼ်တီႈၽြႃးၽူဝ်းထိသတ်းယူႇဝႆႉ။ ၸဝ်ႈၽြႃးဢရိယမဵတ်ႉတႆႇၼၼ်ႉၵေႃႈ ယူႇတီႈၼၼ်ႈဝႆႉ။ ၽူႈတီႈသၢင်ႈပႃႇရမီႇၼၼ်ႉ မီးဝႆႉတီႈၼၼ်ႈၼမ်ၼႃႇ။ ၵေႃႈၼႆ ပေႃးဝႃႈ ဢႃႇယုဢသၢၵ်ႈၶွင်တုသိတႃႇ သုတ်းသဵင်ႈယဝ်ႉ သမ်ႉၶိုၼ်ႈပႆတီႈၸၼ်ႉ ၼိမ်ႇမႃႇၼရတိ။ ပေႃးဢႃႇယုဢသၢၵ်ႈ ၼိမ်ႇမႃႇၼရတိ သုတ်းသဵင်ႈယဝ်ႉ ၶိုၼ်ႈပႆတီႈ ပရိၼိမိတသဝသဝတီၼၼ်ႉၼႃႇ။ ဢလူဝ်း ပျေႃႇၼႃႇ ယူႇမိူင်းသဝၼ်ၼႆႉ ၶိုၼ်ႈပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉၼႆႉ။ မိူင်းၶူင်းၵၢင်ႁဝ်းၼႆႉ မၼ်းၶိုတ်းသင်ဢႃႉ မၼ်းၶိုတ်းသေဢိတ်းဢႃႉ။ မိူင်းသဝၼ်ၸၼ်ႉၽႃႉၼႆႉ ႁၢင်ႈလီႁၢင်ႈငၢမ်း။ ၵူၼ်းၵေႃႈ ၽဵင်ႇၵၼ်မူတ်းမူတ်း။ တၢင်းႁၢင်ႈလီႁၢင်ႈငၢမ်းၼၼ်ႉ ယိင်ႈႁဝ်းလႆႈပတိပတ်ႉၽႃႇဝၼႃႇၼၼ်ႉ ငဝ်ႈသၢႆလႅင်းႁဝ်းၵေႃႈ ႁိူဝ်ႈၸွတ်ႇ တီႈယူႇတီႈသဝ်းႁဝ်းၵေႃႈ ဢမ်ႇၸၢင်ႈဝႃႈမၼ်းဢႃႉ။ ၼႂ်းမိူင်းမၼုသ်သႃႇၼၼ်ႉ ဢမ်ႇမီးတီႈတႅၵ်ႇဢႃႉ။ မၼ်းၶိုတ်းၵၼ်သေဢိတ်းဢႃႉ ၼႂ်းမိူင်းသဝၼ်ၸၼ်ႉၽႃႉၼၼ်ႉ။ ဢၼ်ၼႆႉ ႁႃႇဝႃႈႁဝ်းႁတ်းၼၼ်ႉ ၸွင်ႇဝႃႈ ယႃႇပေသေလၢႆ တူဝ်ႁဝ်းၼႆႉ ၶွင်တူႇၶွင်ၼဝ်ႈၵူၺ်း တေပႆသေလၢႆမၼ်းဢီႈသင်။ ဢဝ်ၸုၼ်ႉတိၵ်းတိၵ်း ဢဝ်ပၼ်တိၵ်းတိၵ်း မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢႃႉ။ ဢဝ်လူႇဢဝ်တၢၼ်းပၼ်တိၵ်းတိၵ်း မၼ်းပဵၼ်ၶွင်ဢၼတ်ႉတၵူၺ်း။ ၶႅမ်ႉပေႃးၵႃႈႁိုဝ်ဢၼ်ၼႆႉ။ ဢၼ်ၼႆႉ ႁဝ်းဝႃႈလွင်ႈတူဝ်ၼေႃႈ။ ၵမ်းၼႆႉ ဝႃႈလွင်ႈၸႂ်ဢႃႉ။ ၸႂ်ၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ ၸႂ်ၼႆႉၵေႃႈ ၸႂ်ၼႆႉ မၢင်ပွၵ်ႈဝႃႈ ပေႃးဢမ်ႇပႆႇႁၼ်ၸဵပ်းၼၼ်ႉ ၸႂ်ၼႆႉ မၼ်းၸဵၼ်ႇၸႃႇပႆတၢင်းလင်ပူၼ်ႉမႃးၼၼ်ႉ၊ မၢင်ပွၵ်ႈၵေႃႈ ၸဵၼ်ႇၸႃႇပႆတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉ။ ၵမ်ႈၼမ်ၼႆႉ မၢင်ပွၵ်ႈ ႁဝ်းပႆႁၼ်တႂ်ႈႁၼ်ၼိူဝ် ႁဝ်းလႆႈႁဵတ်းသင်ဝႆႉ ႁဵတ်းၽိတ်းႁဵတ်းသင်ဝႆႉၼႆၵေႃႈ ဢေႃႈ ဢဝ်မႃးပဵၼ်တၢင်းတုၵ်ႉၶၶၢၼ်ၸႂ်။ ဢေႃႈ ၵဝ်လႆႈႁဵတ်းဢၼ်ၼႆႉဢၼ်ၼၼ်ႉဝႆႉလူး။ ၵူၺ်းၵႃႈ ႁဝ်းလႆႈႁဵတ်းဢၵုသူၼ်ဢီႈသင်ဝႆႉၵေႃႈလႅဝ်ႉတႄႉ ႁဝ်းယႃႇပေဢဝ်မႃးဝူၼ်ႉၸဵၼ်ႇၸႃႇ မၼ်းသုတ်းသဵင်ႈပႆလႅဝ်ႉ ဢမ်ႇဢဝ်ၶိုၼ်းလႆႈ။ တေႃႈၼင်ႇၸဝ်ႈဢင်ႇၵုလိမၢၼ်ႇၼၼ်ႉ ဢႁိင်ႇသၵႃႇၼၼ်ႉ မၼ်းၵေႃႈလႆႈၶႃႈၵူၼ်းတၢႆ ဢၢၼ်ႇႁူဝ်ႁဵင်မၼ်း မၼ်းၵေႃႈယင်းလႆႈပဵၼ်တြႃး ယင်းပဵၼ်ၽြႃးဢရိယၸဝ်ႈ တေႃႇထိုင်ပေႃးပဵၼ်ၽြႃးဢရႁၼ်တႃႇၼၼ်ႉၵေႃႈ ႁဝ်းၵေႃႈယင်းပႆၶႃႈပႆႁႅမ်ၽႂ်လူး။ ၵူၼ်းၵေႃႉၼိုင်ႈၵေႃႈ ႁဝ်းၵေႃႈတေဢမ်ႇၶႃႈယဝ်ႉ။ ၶႃႈၵေႃႈ ပေႃးႁဝ်းဢမ်ႇပႆတိူဝ်ႉ ဢၼၼ်ႇတရိယၵမ်ႇ ႁႃႈၽၵၢၼ်ၼၼ်ႉၼႆၵေႃႈ တေလႆႈယူႇ။ မၵ်ႉတြႃး ၽူဝ်ႇတြႃးၼႆႉ ဢၼၼ်ႇတရိယၵမ်ႇၼၼ်ႉ ပဵၼ်သင်ၼႆ ဢဝ်ၽႃႇတိၼ်ၽြႃးပုတ်ႉထၸဝ်ႈ ဢွၵ်ႇလိူတ်ႈ ယႃႉသင်ႇၶႃႇ သင်ႇၶႃႇတႅၵ်ႇပဵၼ်သွင်ၵိူင်ႇ ၶႃႈပေႃႈၶႃႈမႄႈ ၶႃႈၸဝ်ႈၽြႃးဢရႁၼ်ၼႆႉ ဢၼ်ၼႆႉ ႁဝ်းၵေႃႈတေဢမ်ႇႁဵတ်းဢႃႉ။ ပေႃးႁဝ်းႁဵတ်းတီႈၵေႃႈ ႁဝ်းၵေႃႈတေဢမ်ႇမႃးၵိူတ်ႇပဵၼ်ၵူၼ်းလႆႈငၢႆႈငၢႆႈ။ ႁဝ်းတေတူၵ်းၼႂ်းမေႃႈၼရူၵ်ႈ ၼႂ်းမႁႃႇဢဝေႇၸီႇပုၼ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းဢမ်ႇႁဵတ်းထိုင်တၼ်းၼၼ်ႉတႄႉၵေႃႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉၵေႃႈ တေပဵၼ်ၶွင်ႁဝ်းယူႇၵူႈၵေႃႉ။ မၼ်းဝႃႈပဵၼ်ၽူႈယိင်းၼႆႉ မႃးၼိပ်ႉပၢၼ်ႇၼႆႉ ၽူႈယိင်းပိူၼ်ႈဢမ်ႇပၼ်ႁႂ်ႈပႆ ဢမ်ႇၸႂ်ႈဢႃႈ။ ၽူႈယိင်းၵေႃႈပႆလႆႈ ၽူႈၸၢႆးၵေႃႈပႆလႆႈ မၼ်းမီးၽူႈယိင်းၽူႈၸၢႆး ၵေႃႉလႂ်ႁတ်းႁဵတ်းၵေႃႈ ၵေႃႉၼၼ်ႉမၼ်းတေလႆႈ။ ႁဝ်းမႃးၸဵၼ်ႇၸႃႇတူၺ်းတီႈၸႂ်ႁဝ်းၼႆႉ ၸႂ်တီႈမၼ်းပိဝ်ပႆ ၵူႈၸိူဝ်ႉၵူႈလွင်ႈ ၸႂ်ၼႆႉမၼ်းထိင်းယၢပ်ႇၼႃႇလူး။ ပေႃးႁဝ်းမႃးယူႇတီႈၼႆႈ ၸႂ်ႁဝ်းမၢင်ပွၵ်ႈပွၵ်ႈပႆ 12 ပၼ်းၼႃး မၢင်ပွၵ်ႈပွၵ်ႈပႆၸဵင်ႇတုင် မၢင်ပွၵ်ႈပႆထိုင်မိူင်းယွင်ပုၼ်ႉၼႃႇ မၢင်ပွၵ်ႈပွၵ်ႈပႆ ၵူႈတီႈၵူႈတၢင်းဢႃႈ ဢမ်ႇၸၢင်ႈထိင်းမၼ်းလႆႈဢႃႈ ၸႂ်ၼႆႉ။ ၵူၺ်းၵႃႈ ဢမ်ႇၸၢင်ႈထိင်းမၼ်းလႆႈၼႆၵေႃႈ ႁႂ်ႈႁဝ်းႁူႉတၼ်းမၼ်း တီႈမၼ်းပဵၼ်ယူႇဢႃႈ ၸႂ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၸဵၼ်ႇၸႃႇတၢင်းလင်ယူႇ မၼ်းသုတ်းသဵင်ႈပႆလႅဝ်းဢႃႈ တၢင်းလင်ၼၼ်ႉ မၼ်းၸၢင်ႈဢဝ်ၶိုၼ်းလႆႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မၼ်းမိူၼ်ၼင်ႇၵူၼ်းၼွၼ်းလပ်းဢႃႈ မိုၼ်းတႃမႃးၵေႃႈ ဢမ်ႇမီးသင်တႄႉ ဢမ်ႇမီးၽႂ်ႁူႉလႆႈ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်သင်။ မိူၼ်ၼင်ႇၵူၼ်းၼွၼ်းလပ်းဢႃႈ တီႈမၼ်းႁၼ်ယူႇ မၼ်းၵေႃႈသမ်ႉပိၸႃရၼႃႇ တီႈမၼ်းပိၸႃရၼႃႇယူႇၼၼ်ႉၼႆၵေႃႈ မၼ်းႁၼ်ၼႆၵေႃႈ ဢၼ်ၼႆႉၵေႃႈ ဢမ်ႇပိူင်ႈ မိူၼ်ၼင်ႇၵူၼ်းတႃမွတ်ႇဢႃႈ ပဵၼ်ၵူၼ်းမွတ်ႇဢႃႈ။ ဢေႃႈ ၸႂ်ၼႆႉ သင်လႆႈပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ ၸႂ်ဢၼ်ဝႃႈၼႆႉ မၼ်းၸႂ်ၶွင်ႁဝ်းၼၼ်ႉ မၼ်းထိင်းလႆႈၼၼ်ႉ ႁဝ်းသမ်ႉၶႂ်ႈထိင်းမၼ်းလူး ႁဝ်းၶႂ်ႈသင်ႇမၼ်းလူး တီႈတႄႉမၼ်းသင်ႇလႆႈလူး။ ႁဝ်းတႄႉႁၵ်ႉမၼ်းသုတ်းဢႃႈ မၼ်းႁၵ်ႉႁဝ်းဢိတ်းဢႃႈ။ မၼ်းၶႂ်ႈပဵၼ်ၸိုဝ်ႈၵေႃႈပဵၼ် ဝၼ်းၼႆႉထၢင်ႇၸိူဝ်ႉၼိုင်ႈ မိူဝ်ႈၽုၵ်ႈမႃးသမ်ႉပဵၼ်မိူၼ်ၼင်ႇတီႈႁဝ်းထၢင်ႇ ဢၼ်ႁဝ်းၶႂ်ႈပဵၼ်တိုၼ်းပဵၼ် ဢၼ်ႁဝ်းလႆႈမၼ်းတိုၼ်းလႆႈ ဢၼ်လႂ်ၵေႃႈမၼ်းမိူၼ်ၸႂ်ႁဝ်း။ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ မိူၼ်ၼင်ႇပေႃးတူၺ်းပႆလိုၵ်ႉလိုၵ်ႉ ဢၢပ်ႈမိူၼ်ၼင်ႇမၼ်းပဵၼ်ၶွင်ႁဝ်း တီႈတႄႉမၼ်းၸႂ်ႈၸႂ်ႁဝ်းတႄႉ တီႈတႄႉမၼ်းၵေႃႈၶႂ်ႈႁူႉဝႃႈ ၸႂ်ၼႆႉၵေႃႈဢမ်ႇၸႂ်ႈၶွင်ၵူလူးၼႆႉ။ မဵဝ်းၸႂ်ၸိူင်ႉၼႆၼႆႉ မၼ်းလီဢဝ်မႃးၸႂ်ႉ။ ဢၼ်ၼႆႉႁဝ်းဝႃႈ ပေႃးႁွတ်ႈထိုင်မိူင်းၽီယဝ်ႉၼႆႉ မၼ်းမီးဢႃႈ ၽႂ်ဝူၼ်ႉၸိုဝ်ႈ ၽႂ်ၸဵၼ်ႇၸႃႇၸိုဝ်ႈၵေႃႈ ႁူႉၵၼ်မူတ်းဝႃႈ။ ၵူၼ်းႁဝ်းၼႆႉ မၼ်းႁူႉလူး ၸဵၼ်ႇၸႃႇၸိုဝ်ႈ ဢၼ်ပိူၼ်ႈႁူႉၵေႃႈမီးယူႇ။ ႁဝ်းၸဵၼ်ႇၸႃႇၸိုဝ်ႈ ႁဝ်းဝူၼ်ႉၸိုဝ်ႈႁိုဝ်ၼႆၵေႃႈ ပိူၼ်ႈႁူႉၵၼ်မူတ်းဢႃႈ။ ဝူၼ်ႉလီ ဝူၼ်ႉလီၼႆၵေႃႈ ပေႃးယူႇမိူင်းသဝၼ်ၸၼ်ႉၽႃႉၼၼ်ႉ ႁူႉလႆႈၵၼ်မူတ်းဢႃႈ။ တေပႆတၢင်းလႂ်ၵေႃႈ ပိူၼ်ႈဝိၼ်ပႆၵႂႃႇလူး ၵမ်းၵေႃႈထိုင်ဢၼ်ၼႆႉ။ ၶႂ်ႈၵိၼ်သင်ၵေႃႈ ၵမ်းၵေႃႈဢွၵ်ႇမႃးလူး ၵိၼ်တိပ်ႉဢႃႈ ၵိၼ်တိပ်ႉယူႇတိပ်ႉဢႃႈ။ ႁဝ်းဝႃႈတီႈၵႄႇသုတ်းမၼ်းတႄႉၵေႃႈ ၶိုဝ်းႁဝ်းပေႃးႁွတ်ႈထိုင်ၼၼ်ႉ ႁဝ်းၵေႃႈဢမ်ႇႁတ်းလၢတ်ႈဢႃႈ တီႈၵႄႇသုတ်းမၼ်းတႄႉ ႁဝ်းဝႃႈတီႈသုင်သုတ်းမၼ်းၼႃႇၼေႃႈ။ ၶိုဝ်းႁဝ်းပေႃးပိၵ်ႉ ဢပႃႇယၽုမ်ႇတင်းသီႇလႆႈ ပေႃးႁဝ်းပိၵ်ႉဢပႃႇယၽုမ်ႇတင်းသီႇလႆႈၼၼ်ႉၼႆၵေႃႈ ႁဝ်းတေထိုင်ၵူႈၵေႃႉ ႁဝ်းတေလႆႈပႆထူပ်းပႆၺႃးၵၼ် တီႈမိူင်းသဝၼ်ၸၼ်ႉၽႃႉ တေႃႇထိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ ပဵၼ်ၵေႃႉဢၼ်ပႆတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ မီးလိူဝ်သေသႃႇသၼႃႇပုတ်ႉထ သပ်ႉပၺ်ႇၺုၸဝ်ႈႁဝ်းၼႆႉ ၸင်ႇတေႁဵတ်းလႆႈ။ ပေႃးဝႃႈ သပ်ႉပၺ်ႇၺု ၽြႃးပုတ်ႉထၸဝ်ႈ ဢမ်ႇတတ်းသရုလႄႈ ဢမ်ႇၵိူတ်ႇမႃးၼႂ်းလူၵ်ႈလေႃးၵႃႉၼႆႉ တိုၼ်းႁဵတ်းလႆႈ တိုၼ်းမီးလႆႈ တိုၼ်းပဵၼ်လႆႈ။ ၵမ်ႈၼမ်ၼႆႉ မၼ်းပဵၼ်ပႆပဵၼ် တေႇဝပုတ်ႉတေႇဝရႃႇ ပဵၼ်ၽယႃးဢိၼ်းၽယႃးၽူမ်ၵေႃႈ ပေႃးဢႃႇယုဢသၢၵ်ႈမၼ်းသုတ်းၵေႃႈ လူင်းၼင်ႇၵဝ်ႇ။ ပေႃးတၢႆၼႆႉၼႃႇ ပၢၵ်ႇတူၼ် ႁဵင်တူၼ် မိုၼ်ႇတူၼ် သႅၼ်တူၼ် တႃႇတေပွၵ်ႈမႃးၵိူတ်ႇၶိုၼ်းပဵၼ်ၵူၼ်းၼၼ်ႉၼႃႇ မီးၼိုင်ႈတူၼ်ၼႃႇ။ လိူဝ်သေၼၼ်ႉၵေႃႈ ပွၵ်ႈၶိုၼ်းဢပႃႇယၽုမ်ႇတင်းသီႇ လီၵူဝ်တၢၼ်ႇၼၼ်ႉၼႃႇ။ တေၶႂ်ႈသေလၢႆႁဵတ်းသင် မၼ်းလႅၵ်ႈလၢႆႈ မၼ်းပဵၼ်ဢၼိၸ်ႉၸ မၼ်းမၼ်ႈတဵင်ႈ။ ပေႃးဝႃႈဝုၼ်ၵုသူဝ်ႇ ၼႃႈဝုၼ်ႁဝ်းသုတ်းၵေႃႈ ၵႃႈၵႃႈတေလႆႈတူၵ်းပႆ ၼႂ်းမိူင်းဢပႃႇယၽုမ်ႇတင်းသီႇ မိူၼ်ႁဝ်းပႆၼွၼ်းလူင်းႁႅမ်းၼၼ်ႉၼႃႇၼေႃႈ။ မိူဝ်ႈႁဝ်းမီးငိုၼ်းတႄႉၵေႃႈ ၼွၼ်းလႆႈယူႇ၊ ပေႃးဝႃႈႁဝ်းဢမ်ႇမီးငိုၼ်းၸၢႆႇမႃးၼႆ ပိူၼ်ႈလိုပ်ႈပွၵ်ႈႁိူၼ်းၵဝ်ႇ။ ႁိူၼ်းၵဝ်ႇႁဝ်းပဵၼ်သင် ဢပႃႇယၽုမ်ႇတင်းသီႇ သတ်းတိရိတ်ႉသၢၼ် ၽဵတ်ႇ ဢသုရၵၢႆး ၼႃႇရၢႆး ၼၼ်ႉ တိတ်းပႆတီႈၼၼ်ႈ ၼၼ်ႉၼႃႇ ပဵၼ်တီႈယူႇႁဝ်း။ ဢၼ်ႁဝ်းမႃးၵိူတ်ႇပဵၼ်မၼုသ်ႉသၼၼ်ႉၼႆၵေႃႈ ပုၼ်ႈတႃႇႁဝ်းၶႂ်ႈပဵၼ်သင် ႁဝ်းၶႂ်ႈလႆႈသင် မိူဝ်ႈဢၼ်ႁဝ်းပဵၼ်မၼုသ်ႉသၼၼ်ႉၼႃႇ ႁဝ်းႁဵတ်းလႆႈ၊ ႁဝ်းလိူၵ်ႈၵိူတ်ႇလႆႈ လိူၵ်ႈဢမ်ႇလႆႈ။ တႃႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ၊ ၵူႈၵေႃႉလိူၵ်ႈလႆႈမိူၼ်ၵၼ်ၼႃႇ။ ၶႂ်ႈပဵၼ်သင်ၵေႃႈ မီးတီႈၼႂ်းမိူင်းၶူင်းၵၢင်ၼႆႉ ၼႂ်းမိူင်းမၼုသ်ႉသလူၵ်ႈၶွင်ႁဝ်းၼႆႉ။ တီႈဢၼ်ဝႃႈမႃးၼၼ်ႉၼႆႉ ၼင်ႇႁိုဝ်လႄႈ ႁဝ်းပေႃးတေပေႉၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းလူး၊ ၸႂ်မဵဝ်းၼႆႉၼႆႉ ဢမ်ႇလီဢဝ်ဢေႃႈ ဢမ်ႇၶႂ်ႈလႆႈ။ ၸႂ်လေႃးၽ တေႃးသ မေႃးႁ ၸႂ်ဢၼ်ဢမ်ႇလီဢမ်ႇငၢမ်းၼႆႉ ၸုၼ်ႉၼႃႇ ပဵၼ်ႁိုဝ်ၵေႃႈလႅဝ်ႉဢႃႈ တၢႆၵေႃႈတၢႆဢႃႈ ၶႂ်ႈလႆႈဢႃႈ။ ၶႂ်ႈလႆႈၸႂ်လီၸႂ်ငၢမ်း ၶႂ်ႈလႆႈၸႂ်ႁႂ်ႈမၼ်းၽဵင်ႇပဵင်းၵၼ် ဢမ်ႇမီးၸႂ်ၶီႈၵႄႈ ဢမ်ႇမီးၸႂ်ဢိတ်ႉသႃ မိတ်ႉသရိယႃးၵၼ်။ လူဝ်ႇဢဝ်ၸႂ်တူဝ်ၼၼ်ႉ ၸႂ်တီႈမၼ်းမီးၶႂ်ႈလႆႈၶွင်ပိူၼ်ႈလၢႆ မီးၸႂ်တေႃးသ မီးၸႂ်မေႃးႁ မီးၸႂ်မႃႇၼ တိတ်ႉထိ။ ႁဝ်းလူဝ်ႇၽိုၵ်းဢဝ်ၸႂ်။ ပေႃးႁဝ်းၸူၼ်ၸႂ်ၼႆႉလႆႈလႅဝ်ၼႆၵေႃႈ ၸႂ်လေႃးၽ တေႃးသ မေႃးႁၵေႃႈ မၼ်းၵေႃႈဢမ်ႇမီးဢႃႈ၊ မၼ်းၵေႃႈသုတ်းသဵင်ႈပႆဢႃႈ။ ၽႂ်တေၶႂ်ႈမီးလႃႇ ၸဵၼ်ႇၸႃႇတူၺ်းလီလီဢႃႈ။ မၼ်းပဵၼ်တုၵ်ႉၶၵူၺ်းလူး။ ပေႃးႁဝ်းမႃးၸဵၼ်ႇၸႃႇတူၺ်း ၸႂ်လေႃးၽ ဢၼ်ၶႂ်ႈလႆႈ ပေႃးဢမ်ႇလႆႈ သမ်ႉပဵၼ်လွင်ႈတၢင်းၵဝ်သဝ်ႈဝဝ်းမွင်း ပဵၼ်တုၵ်ႉၶၶၼၢတ်ႈၸႂ်။ မၼ်းပဵၼ်တီႈဢၼ်ၵတ်းယဵၼ်သဝၢႆၸႂ်လႆႈ။ ပေႃးၸိူင်ႉၼၼ် ထႃႈႁဝ်းႁတ်းၸုၼ်ႉ ႁတ်းၽႃႇ ႁတ်းဝၢင်းၼႆၵေႃႈ ႁဝ်းၵေႃႈတေမိူၼ်ဢူၵ်းမိူၼ်ၸႂ်။ ဢမ်ႇလူဝ်ႇလႆႈတုၵ်ႉၶ ဢမ်ႇလူဝ်ႇလႆႈၸဵၼ်ႇၸႃႇၼမ်။ မၢင်ပွၵ်ႈတိုၼ်းၶိုၼ်းၼႆႉ ၼွၼ်းၵေႃႈပေႃးဢမ်ႇလပ်းလူး။ ၵမ်းၸဵၼ်ႇၸႃႇလွင်ႈၵေႃႉၼႆႉ ၵမ်းၸဵၼ်ႇၸႃႇလွင်ႈလုၵ်ႈ ၵမ်းၸဵၼ်ႇၸႃႇလွင်ႈၽူဝ် ၵမ်းၸဵၼ်ႇၸႃႇလွင်ႈမေး ၵမ်းၸဵၼ်ႇၸႃႇလွင်ႈပီႈလွင်ႈၼွင်ႉ လွင်ႈႁေႃလွင်ႈႁိူၼ်း လွင်ႈၵၢၼ်လွင်ႈငၢၼ်းၼႆႉ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ ပေႃးမၢင်ပွၵ်ႈၶိုၼ်းၵေႃႈ ၶိုၼ်းလၢႆလၢႆ ဢမ်ႇၸၢင်ႈလပ်းၸၢင်ႈၼွၼ်းယွၼ်ႉမၼ်း။ တုၵ်ႉၶ ပေႃးၵႃႈႁိုဝ်ဢႃႈ တၢင်းၶၢၼ်ၸႂ်ၶွင်ႁဝ်း လႆႈထူပ်းလႆႈၺႃးမၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၸႂ်ၼႆႉၵေႃႈ မၼ်းၸႂ်ၶွင်ႁဝ်းၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇၼေႃႈ၊ ႁဝ်းဝၢင်းပဵၼ်ဢၼတ်ႉတၼႃႇ။ ၵူၺ်းၵႃႈ ႁဝ်းဝႃႈမၼ်းယွႆႈဢိတ်းၼိုင်ႈၼႃႇ ႁႂ်ႈႁဝ်းပေႃးတေပွင်ႇလီလီၼၼ်ႉ။ ၵႃႈၼႆႉ လွင်ႈဝေႇတၼႃႇၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ မၢင်ပွၵ်ႈၵေႃႈ ပဵၼ်တုၵ်ႉၶ ၶၢၼ်ၸႂ်၊ မၢင်ပွၵ်ႈၵေႃႈ သုၶ သဝၢႆၸႂ်၊ မၢင်ပွၵ်ႈၵေႃႈ မိူၼ်ၼင်ႇ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆႉ ႁႂ်ႈမၼ်းတုၵ်ႉၶ ႁႂ်ႈမၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ပိူင်လဵဝ် ၽႃႇၵၢၼ်လဵဝ်ၵူၺ်း၊ ယႃႇပေႁႂ်ႈမၼ်းမီး တုၵ်ႉၶၶၢၼ်ၸႂ်ၼႆႉ။ ၵွပ်ႈပိူဝ်ႈသင် တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ မၼ်းမၼ်ႈတဵင်ႈ၊ ပေႃးမၼ်းမႃးလႅဝ် မၼ်းၵေႃႈပႆ။ သုၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ မၼ်းမၼ်ႈတဵင်ႈ၊ မၼ်းမႃးလႅဝ်ၵေႃႈပႆ။ ဢုပဵၵ်ႉၶႃတီႈမၼ်းပဵၼ်ယူႇၼၼ်ႉ မၼ်းၵေႃႈမၼ်ႈတဵင်ႈ၊ မၼ်းမႃးလႅဝ်ၵေႃႈပႆ။ ထမ်ႇမတႃႇၶွင်မၼုတ်ႉသႃႇႁဝ်းၼၼ်ႉ ၸိူၵ်ႈၼႃႇ သူင်ႇၼႃႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ။ ဢၼ်တုၵ်ႉၶၼႆႉသမ်ႉ ဢွၼ်ၵၼ်ၵူဝ် ၶႂ်ႈပၢႆႈယူႇတိၵ်းတိၵ်းဢႃႈ၊ ပၢႆႈမိူင်းၼႆႉမိူင်းၼႃႈ ပၢႆႈဝၢၼ်ႈၼႆႉဝၢၼ်ႈၼႃႈ။ ၵူၺ်းၵႃႈ ပၢႆႈပႆတီႈလႂ်ၵေႃႈ မၼ်းပူၼ်ႉတုၵ်ႉၶ၊ ယူႇတီႈလႂ်ၵေႃႈ တုၵ်ႉၶတီႈၼၼ်ႈၼႃႇ။ ဢၼ်ၼၼ်ႉၼႃႇ မၼ်းၵေႃႈဢမ်ႇၸႂ်ႈၶွင်ႁဝ်းတႄႉ။ မၼ်းၶႂ်ႈၸဵပ်းမွၵ်ႈၵႃႈႁိုဝ် ၶႂ်ႈသုၶမွၵ်ႈၵႃႈႁိုဝ်ၵေႃႈ ႁဝ်းယႃႇပေပႆသေလၢႆမၼ်း။ ၸဵပ်းဢၼ်ဝႃႈၼၼ်ႉ ဢဝ်ၸုၼ်ႉဢဝ်တၢၼ်ႇတိၵ်းတိၵ်း ယႃႇပေၶႂ်ႈလႆႈ။ ပေႃးႁဝ်းယင်းတိုၵ်ႉၵူဝ်မၼ်းယူႇၼႆ ပွင်ႇဝႃႈႁဝ်းတိုၵ်ႉႁၵ်ႉမၼ်းယူႇ၊ တိုၵ်ႉသေလၢႆမၼ်းယူႇဢၼ်ၼၼ်ႉ။ ပေႃးဝႃႈႁဝ်း ဢမ်ႇၶႂ်ႈလႆႈမၼ်းလႅဝ်ၵေႃႈ ႁဝ်းလူဝ်ႇၸုၼ်ႉတိၵ်းတိၵ်း ဝၢင်းတိၵ်းတိၵ်း မၼ်းဢမ်ႇၸႂ်ႈၸႂ် မၼ်းၸဵပ်းၼႆႉ ဢမ်ႇၸႂ်ႈၵဝ်လူး၊ တုၵ်ႉၶၼႆႉ ဢမ်ႇၸႂ်ႈၵဝ်လူး၊ ဢမ်ႇၸႂ်ႈၶွင်ၵူလူး။ ထႃႈဝႃႈမၼ်းပဵၼ်ၶွင်ၵူၼႆ မၼ်းလူဝ်ႇၸဵပ်း လူဝ်ႇၶိုၼ်ႈလူး။ ဢမ်ႇၶႂ်ႈလႆႈဢႃႈ။ ဢၼ်ပျေႃႇၵေႃႈ ဢမ်ႇၶႂ်ႈလႆႈဢႃႈ၊ မၼ်းယွၵ်ႇမၼ်းလႅၼ်ႁဝ်းၵူၺ်း။ ဢၼ်တုၵ်ႉၶၼႆႉၵေႃႈ ဢမ်ႇၶႂ်ႈလႆႈဢႃႈ၊ မၼ်းယွၵ်ႇမၼ်းလႅၼ်ႁဝ်း ဢမ်ႇၶႂ်ႈလႆႈ။ ဢဝ်ပႆမူတ်းမူတ်း ဢဝ်ပႆသဵင်ႈသဵင်ႈလေႃႈ။ ဝႆႉၸႂ်ႁတ်းႁတ်းၸိူင်ႉၼႆၵမ်း၊ ဝၢင်းတီႈဢၼ်ၸႂ်ႁဝ်းႁူႉၼၼ်ႉၵမ်း။ ဢမ်ႇၸႂ်ႈဝႃႈ ဢမ်ႇၶႂ်ႈလႆႈလႄႈ ႁဝ်းၽိုၼ်ႉၸႂ်ၼႃႇ။ ပေႃးႁဝ်းၽိုၼ်ႉၼၼ်ႉ ႁဝ်းယင်းႁၵ်ႉတူဝ်ၵူဝ်တၢႆယူႇဢႃႈ။ ပေႃးၵူဝ်ၸဵပ်းၵေႃႈ ၵူဝ်တၢႆၼၼ်ႉၼႃႇ၊ ပေႃးၵူဝ်တုၵ်ႉၶၵေႃႈ ပွင်ႇဝႃႈ ယင်းတိုၵ်ႉၵူဝ်တၢႆယူႇဢႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈဝႃႈ ၸဵပ်းမၼ်းပေႃႇမႃးၵေႃႈယဝ်ႉ ဢမ်ႇၸဵပ်းပေႃႇမႃးၵေႃႈယဝ်ႉ လီၵေႃႈလႅဝ်ႉ ၸႃႉၵေႃႈလႅဝ်ႉ မၼ်းၸႂ်ႈၶွင်ႁဝ်း ၸုၼ်ႉၽႃႇတိၵ်းတိၵ်း။ ဢၼ်ၼႆႉၵေႃႈ ႁဵတ်းၸိူင်ႉၼႆပႆၼေႃႈ၊ ဝၢင်းပႆတိၵ်းတိၵ်း။ ႁႂ်ႈႁဝ်းပေႃးပွင်ႇသႅင်လႅင်းၸႂ်ပႆ၊ ႁဝ်းၼင်ႈလပ်းတႃၽႃႇဝၼႃႇပႆၼႆၵေႃႈ ႁဝ်းၵေႃႈလႆႈတူၺ်း ယၵ်ႉတူၺ်းၼႂ်းၶၼ်ႇထႃႇတင်းႁႃႈ။ ပေႃးမၼ်းယေႃးၵေႃႈ မၼ်းမီးသၢမ်တူဝ်ၼၼ်ႉၼႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႃႇ၊ မၼ်းမီးသၢမ်တူဝ်။ ပေႃးယေႃးမႃး ၵေႃႈမီးသွင်တူဝ်ၼၼ်ႉၼႃႇ။ ဢၼ်ႁဝ်းတေႁေႃးထမ်ႇမတေႇသၼႃႇတေႃႇပႆၼႆႉၵေႃႈ ႁဝ်းတေတေႇသၼႃႇ လွင်ႈရုပ်ႈလႄႈၼၢမ်းၼၼ်ႉ၊ ရုပ်ႈလႄႈၼၢမ်းၼၼ်ႉ ၼႃႇမရူႇပင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ။ တူဝ်လႄႈၸႂ်ၼႆႉ ဢမ်ႇမၼ်ႈတဵင်ႈ၊ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈတဵင်ႈ၊ မၼ်းလႅၵ်ႈမၼ်းၶၢႆႉ ဢမ်ႇမိူၼ်ၵဝ်ႇ၊ မၼ်းလွင်ႈယူႇတိၵ်းတိၵ်း။ မိူၼ်ၵဝ်ႇႁိုဝ် ဢမ်ႇမိူၼ်ၵဝ်ႇႁိုဝ်ၼၼ်ႉၵေႃႈ ႁဝ်းယၢၵ်ႈတူၺ်းၼႂ်းတူဝ်ႁဝ်းတူၺ်း၊ ယၢၵ်ႈတူၺ်းၼႂ်းၸႂ်ႁဝ်းတူၺ်း။ ၸွင်ႇမၼ်းမိူၼ်ၵဝ်ႇ၊ ၸွင်ႇမၼ်းမိူၼ်တိူမ်း။ ၸႂ်မိူဝ်ႈၵူႈပွၵ်ႈပွၵ်ႈ ႁတ်းႁတ်းႁၢၼ်ႁၢၼ် တၢင်းၼႆႉၵေႃႈ ပႆသမ်ႉပႆသဵင်ႈ၊ တူဝ်မိူဝ်ႈၵူႈပွၵ်ႈၼႆႉ ပႆၼႆၵေႃႈ ဢမ်ႇႁိူဝ်ႈဢမ်ႇမွႆႈ ဢမ်ႇၵူၼ်ႈဢမ်ႇၶိုၼ်ႈ။ ၵူၺ်းၵႃႈ ထဝ်ႈမႃး ဢႃႇယုဢသၢၵ်ႈႁဝ်းၼမ်မႃးၼႆႉၵေႃႈ ပႆၼႆၵေႃႈ ပဵၼ်ဢၼ်ႁိူဝ်ႈဢၼ်မွႆႈ။ ၸႂ်မိူဝ်ႈၵူႈပွၵ်ႈ ဢၼ်ႁတ်းႁတ်းႁၢၼ်ႁၢၼ်ၵေႃႈ ဢမ်ႇပေႃးၶႂ်ႈမီးဢႃႈ။ ပေႃးၸိူင်ႉၼၼ် ၼႃႇမရူႇပင်ႇ ဢၼိၸ်ႉၸင်ႇ ဢမ်ႇမၼ်ႈတဵင်ႈ။ ၶယထေႇၼၵေႃႈလႆႈ ၽယထေႇၼၵေႃႈလႆႈ။ ပေႃးဝႃႈမၼ်းဢမ်ႇမၼ်ႈတဵင်ႈ မၼ်းၸင်ႇတေပဵၼ်တုၵ်ႉၶၶၼၢတ်ႈၸႂ်။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ မၼ်းပဵၼ်ၽႆး ပဵၼ်ၽယႃႇ ပဵၼ်မႁႃႇၽႆး ပဵၼ်ၽယႃႇဢၼ်တႄႉ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်မၼ်ႈတဵင်ႈၼႆႉ မၼ်းမီး ပဵၼ်သင်ၼႆႉ ပဵၼ်ၼိပ်ႉပၢၼ်ႇ။ မၼ်းမီးတီႈဢၼ်မၼ်ႈတဵင်ႈၼၼ်ႉၵေႃႈ တီႈဢၼ်မၼ်ႈတဵင်ႈၼႆႉမီး ဢမ်ႇၶႂ်ႈလႆႈဢႃႈ။ ပေႃးၶႂ်ႈလႆႈၵေႃႈ သမ်ႉပဵၼ်သင် တီႈဢၼ်မၼ်းမၼ်ႈတဵင်ႈၼၼ်ႉ မၼ်းပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ တူဝ်လႄႈၸႂ်ၼႆႉ မၼ်းပဵၼ်တုၵ်ႉၶ။ ၶယထေႇၼ ၶယထေႇၼၵေႃႈ ပဵၼ်ၽေး ပဵၼ်ၽႆး ပဵၼ်ၽယၢတ်ႇ ပဵၼ်မႁႃႇၽႆး။ မီးဢၼ်လႂ်တေမႃးတႅၵ်ႇ မီးဢၼ်လႂ်တေမႃးတႅၵ်ႇၼိူင်ႈလႆႈ ဝႃႈတၢင်းတုၵ်ႉၶၶၢၼ်ၸႂ် တီႈဢၼ်မၼ်းမီး တူဝ်လႄႈၸႂ်လႄႈ မီးရုပ်ႈလႄႈၼၢမ်ႇၼႆႉ ၶယထေႇၼ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉဝႃႈ တီႈဢၼ်ဝႃႈ သၼ်ႇတိသုၶ ၼႆႉပဵၼ်ၼိပ်ႉပၢၼ်ႇ ပဵၼ်ၼိပ်ႉပၢၼ်ႇ။ ပေႃးၶႂ်ႈထိုင်သုၶၼႆၵေႃႈ လူဝ်ႇၶတ်းၸႂ်ႁႂ်ႈလႆႈၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်းၼႆႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵူလူးၼႆႉ၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵူလူးၼႆႉ။ မၼ်းပဵၼ်ရုပ်ႈလႄႈၼၢမ်ႇ သၽႃႇဝ ရုပ်ႈၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၽႃႇဝ ၶွင်ဢၼ်ၼၢမ်ႇႁူႉဝႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလိၼ်ၼမ်ႉၾႆးလူမ်းၵူၺ်း၊ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူလူးၼႆႉ။ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼတ်ႉတႃႇ။ ဢသႃႇရၵထေႇၼ မၼ်းမီးၵႅၼ်ႇမီးသၢၼ်ဝႃႈ မိူၼ်ၼင်ႇ တူၼ်ႈၵူၺ်ႇ ဢမ်ႇမီးတွၼ်ႈဝႃႈ ဢမ်ႇၸၢင်ႈဢဝ်ပႆၸႂ်ႉသင်ဝႃႈၼၼ်ႉ တေပႆႁဵတ်းသဝ်ႁိူၼ်းၵေႃႈ ဢမ်ႇလႆႈဢႃႈ။ မၼ်းမီးလွၼ်ႉၼေႃႈ ၵွၵ်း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 ဢွၵ်ႇၵေႃႈ ဢမ်ႇမီးလွၼ်ႉမီးၵႅၼ်ႇသင်ၼႃႇ မိူၼ်တုမ်ၵူၺ်ႇဝႃႈ။ မိူၼ်ၼင်ႇဝွၵ်ႇမႆႉ မၼ်းမီးတႃဝႃႈ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ။ ဢသႃႇရၵထေႇၼၼၼ်ႉ သႃႇရင်ႇဝႃႈ ဝတ ၼိပ်ႉပႃႇၼင်ႇ တီႈဢၼ်မၼ်းမီးလွၼ်ႉမီးၵႅၼ်ႇ မီးၵႅၼ်ႇမီးသၢၼ်ၼၼ်ႉ မီး ပဵၼ်ၽြႃးၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ထႃႈဝႃႈ ႁွတ်ႈထိုင်တီႈၽြႃးၼိပ်ႉပၢၼ်ႇယဝ်ႉၵေႃႈ ၸင်ႇတေပဵၼ်တီႈဢၼ်သၼ်ႇတိသုၶ ပဵၼ်ဢမတထၢတ်ႈဝႃႈ။ ပေႃးမီး ဝဝ်မၼ်ႈတဵင်ႈ ဢၼ်မၼ်ႈတဵင်ႈ မၼ်းတိုၼ်းမီး၊ ပေႃးဝႃႈမီးတုၵ်ႉၶ ဢၼ်သုၶၼႆႉ မၼ်းတိုၼ်းမီး၊ ပေႃးဝႃႈမီးဢၼတ်ႉတၼၼ်ႉၼႆႉ ဢမတၼႆႉၵေႃႈ မၼ်းတိုၼ်းမီး။ ဢၼ်တီႈမၼ်းမီးၼၼ်ႉ ပဵၼ်သင်၊ ပဵၼ်ၼိပ်ႉပၢၼ်ႇ တီႈမၼ်းမီးၼၼ်ႉ။ ၼိပ်ႉပၢၼ်ႇၼႆႉ သမ်ႉပဵၼ်သင်၊ ဢမ်ႇလႆႈၵိူတ်ႇ ဢမ်ႇလႆႈထဝ်ႈ ဢမ်ႇလႆႈတၢႆ၊ ႁွင်ႉဝႃႈဢမတ။ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆထႅင်ႈ။ တီႈဢၼ်ႁဝ်းတုၵ်ႉၶ ၶၼၢတ်ႈၸႂ်ၼႆႉ ၵွပ်ႈပိူဝ်ႈႁဝ်းလႆႈၵိူတ်ႇ ၵေႃႈလႆႈထဝ်ႈ၊ ထဝ်ႈၵေႃႈလႆႈပဵၼ်၊ ပဵၼ်ၵေႃႈလႆႈတၢႆ၊ ပေႃးတၢႆၵေႃႈတေလႆႈၵိူတ်ႇ၊ ၵိူတ်ႇယဝ်ႉၵေႃႈထဝ်ႈ၊ ထဝ်ႈယဝ်ႉၵေႃႈပဵၼ်၊ ပဵၼ်ယဝ်ႉၵေႃႈတၢႆ။ ပေႃးဝႃႈယင်းတိုၵ်ႉမီးလွင်ႈဢၼ်ၵိူတ်ႇ ထဝ်ႈ ပဵၼ် တၢႆယူႇၼႆႉ တိုၼ်းတေတုၵ်ႉၶတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းမႃးၵျၢင်ႉတိုဝ်းၵမ် လပ်းတႃၽႃႇဝၼႃႇၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇ၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈပဵၼ်၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈတၢႆ။ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇၼၼ်ႉ ႁဝ်းဢမ်ႇၶႂ်ႈၵႂႃႇဝူၼ်ႉ ဢမ်ႇၶႂ်ႈၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်၊ ဢမ်ႇၶႂ်ႈပႆၸဵၼ်ၸႃလွင်ႈတႂ်ႈလွင်ႈၼိူဝ်၊ ဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢၼ်တႂ်ႈဢၼ်ၼိူဝ်။ ဢၼ်ၼၼ်ႉ လွင်ႈဢၼ်တႃႇမၼ်းတေၵိူတ်ႇထႅင်ႈၵေႃႈ မၼ်းဢမ်ႇမီးဢႃႈ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးသိုဝ်ႈၵေႃႈ ႁဝ်းဢမ်ႇၸႂ်တိတ်းၸႂ်ၸပ်းမၼ်းဢႃႈ၊ ဝၢင်းပဵၼ်ဢၼတ်ႉတတိၵ်းတိၵ်းဢႃႈ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တီႈဢမ်ႇလူဝ်ႇၵိူတ်ႇယဝ်ႉဢႃႈ။ ၵမ်းၼႆႉ သဵၼ်ႈတၢင်းတီႈဢမ်ႇလူဝ်ႇထဝ်ႈထႅင်ႈ။ ႁႂ်ႈမၼ်းယဝ်ႉ ႁႂ်ႈမၼ်းသုတ်းၸၢတ်ႈၼႆႉလူး၊ ထဝ်ႈၵေႃႈတုၵ်ႉၶၶၢၼ်ၸႂ်၊ ဢမ်ႇၶႂ်ႈထဝ်ႈဢႃႈ။ ထဝ်ႈမႃးၵေႃႈ ဢမ်ႇမိူၼ်ၵဝ်ႇ၊ ဢမ်ႇမိူၼ်ၵူၼ်းၼုမ်ႇၵူၼ်းၵမ်ႇ၊ ႁဵတ်းသင်ၵေႃႈလမ်ႇပၢၵ်ႇ၊ ပႆၵေႃႈယၢပ်ႇ ယူႇၵေႃႈယၢပ်ႇ ၼွၼ်းၵေႃႈယၢပ်ႇ၊ ဢမ်ႇၶႂ်ႈလႆႈယဝ်ႉ တုၵ်ႉၶၶၢၼ်ၸႂ်ၼႃႇ။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇထဝ်ႈ၊ ၼင်ႇႁိုဝ်လႄႈ ႁဝ်းတေဢမ်ႇပဵၼ်ထႅင်ႈ။ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၼ်ႇ မၼ်းတုၵ်ႉၶၶၢၼ်ၸႂ် တီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ တိုၼ်းဢမ်ႇၶႂ်ႈပဵၼ်ထႅင်ႈယဝ်ႉ။ ဢၼ်ၸဵပ်းဢၼ်တုၵ်ႉၶၼႆႉ ဢမ်ႇၶႂ်ႈလႆႈထႅင်ႈယဝ်ႉဢႃႈ။ ထႃႈဝႃႈမႃးၵေႃႈ ႁႂ်ႈမႃးသုတ်းသုတ်း မႃးၼမ်ၼမ် မႃးဝႆးဝႆး၊ ႁႂ်ႈမၼ်းပေႃးသုတ်းပေႃးသဵင်ႈ၊ ႁႂ်ႈၸဵပ်းၼႆႉပေႃးႁၢႆပႆ၊ ႁႂ်ႈတုၵ်ႉၶၼႆႉပေႃးသုတ်းပႆ။ ႁႂ်ႈတူဝ်သမုတယသဵတ်ႈၸၼ်ႉၼၼ်ႉ ဢတ်ႉတတိတ်ႉထိၼၼ်ႉ ႁႂ်ႈပေႃးသဵင်ႈပႆသမ်ႉသမ်ႉၼႆလူး၊ မႃးမူတ်းမူတ်းၼႆလူး၊ မီးတီႈလႂ်ၵေႃႈ မႃးသဵင်ႈသဵင်ႈၼႆလူး၊ ၶွင်မႃးၸိူင်ႉၼၼ်ၼႃႇၼေႃႈ။ ပေႃးဝႃႈၸဵပ်းၼၼ်ႉ ပေႃးႁဝ်းႁၼ်ၸဵပ်း ႁႂ်ႈမၼ်းၼမ်ၼမ်ၵိုဝ်းလီၵၼ်ၼၼ်ႉ၊ ယႃႇပေၵူဝ်မၼ်းၵႄႇ ယႃႇပေၵူဝ်မၼ်းၼမ် ၼမ်ၵိုတ်းတီႈၵၼ်ၼၼ်ႉ မၼ်းၸဵဝ်းမႃးၵေႃႈ ၸဵဝ်းပူၼ်ႉၼၼ်ႉၼႃႇ။ ပေႃးမၼ်းမႃးယဝ်ႉၵေႃႈ ႁဝ်းသမ်ႉၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ တိုၵ်ႉႁၵ်ႉမၼ်းယူႇ ဢမ်ႇၶႂ်ႈပူၼ်ႉမၼ်း။ ပေႃးဢမ်ႇၶႂ်ႈပူၼ်ႉမၼ်းၵေႃႈ တေလႆႈၸဵပ်းယူႇတိၵ်းတိၵ်းၼၼ်ႉၼႃႇ တေလႆႈတုၵ်ႉၶတိၵ်းတိၵ်းၼၼ်ႉၼႃႇၼေႃႈ။ ၵမ်းၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈတၢႆထႅင်ႈ ႁႂ်ႈမၼ်းတၢႆ တၢႆၵေႃႈ ႁႂ်ႈမၼ်းတၢႆၵမ်းၼႆႉ ဢမ်ႇလူဝ်ႇလႆႈတၢႆထႅင်ႈဢႃႈ ႁႂ်ႈမၼ်းတၢႆသုတ်းသုတ်းလႄႈလူး ၸႂ်တူဝ်ၼႆႉၼႆႉ တၢႆၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ ပဵၼ်မၼုသ်သႃႇတၢႆၵေႃႈ တိုၼ်းတေလႆႈပဵၼ်တေႇဝတႃႇ တေႇဝပုတ်ႉ ဢမ်ႇႁၢင်ႈ မၢၼ်ႇမၢၼ်ႇဢႃႈ ဝႆႉၸႂ်သေၼႆႉၵမ်းၼိုင်ႈဢႃႈ။ ပေႃးဝုၼ်းထီးႁဝ်းဝႃႈဝႆႉၼၼ်ႉ ၼင်ႈၶတ်းၽဵတ်ႉလီလီၵေႃႈ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉ ၼင်ႈမႁႃႇပရိၼ်ႇၼေႃႈ ၼင်ႈသုင်သုင် ၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉ တင်ႈသၸ်ႉၸႃႇ ဢထိထၢၼ်လီလီ။ ၼိုင်ႈ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈၵေႃႈ ပွႆႇႁႂ်ႈမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ႁႂ်ႈမၼ်းၶၢတ်ႇ၊ သီႇ လုၵ်ႈၶဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၶႂ်ႈႁႅင်ႈၵေႃႈ ႁႂ်ႈမၼ်းႁႅင်ႈဢႃႈ။ ထႃႈဝႃႈဢမ်ႇလႆႈ ဢမ်ႇႁၼ်ထမ်းၼႆ တိုၼ်းတေဢမ်ႇလုၵ်ႉတီႈၼႆႈ။ လွင်ႈႁဵတ်းၸၢမ်းတူၺ်း တိုၼ်းတေလႆႈမၼ်းမၼ်းဢႃႈ၊ ဝၢင်းတူၺ်း တိုၼ်းၶိုၼ်းဢႃႈ၊ 1 ဝၼ်း 2 ဝၼ်း 3 ဝၼ်း ဝၢင်းတူၺ်းလီလီဢႃႈ၊ မၼ်းၵႃႈၵႃႈလႆႈဢွၵ်ႇဢႃႈ၊ မၼ်းယူႇလႆႈဢႃႈ။ ဢၼ်ၼႆႉ ႁဝ်းမႃးၽိုၵ်းတၢႆၼႆႉ ယႃႇပေၵူဝ်တၢႆၼႆႉ။ ပေႃးႁဝ်းၽိုၵ်းတၢႆ ႁဝ်းႁတ်းတၢႆယဝ်ႉၵေႃႈ ႁဝ်းတေဢမ်ႇလႆႈတၢႆထႅင်ႈဢႃႈလူး၊ ထႅမ်ပေႃးၵႃႈႁိုဝ်လႃႇၼၼ်ႉ။ ဢၼ်ၼႆႉ ဢထိပ်ႉပႄႇ ၶႂၢမ်းမၢႆၶွင် ၼႃႇမရူႇပင် ဢၼိၸ်ႉၸင်ႇ။ ဢၼ်ၼႆႉ ႁဝ်းၵေႃႈ ပႆဝတ်ႉပႆဝႃး ႁဝ်းၵေႃႈဝႃႈၵၼ်ၵူႈၵေႃႉၼႆႉ။ ၼႃႇမရူႇပင် ဢၼိၸ်ႉၸင်ႇ၊ ၼႃႇမရူႇပင် တုၵ်ႉၶင်ႇ၊ ၼႃႇမရူႇပင် ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼိၸ်ႉၸပဵၼ်သင်၊ တုၵ်ႉၶသမ်ႉပဵၼ်သင်၊ ဢၼတ်ႉတပဵၼ်သင်ၵေႃႈ ႁဝ်းဢမ်ႇႁူႉ။ ဢၼိၸ်ႉၸၼႆႉ မၼ်းလႅၵ်ႈလၢႆႈယူႇတိၵ်းတိၵ်း၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈ တေလႆႈတၢႆ၊ ပဵၼ်ဢၼိၸ်ႉၸ ဢမ်ႇမၼ်ႈတဵင်ႈ။ မီးၵေႃႈ မၢင်ပွၵ်ႈၵေႃႈမီး၊ မၢင်ပွၵ်ႈၵေႃႈၽၢၼ်၊ မၢင်ပွၵ်ႈၵေႃႈလီ၊ မၢင်ပွၵ်ႈၵေႃႈၶီ။ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈတဵင်ႈ။ 1 ဝၼ်း 1 ဝၼ်းၵေႃႈ ယင်းဢမ်ႇမၼ်ႈတဵင်ႈလူးၼၼ်ႉ။ မိူဝ်ႈမၼ်းဢမ်ႇမၼ်ႈတဵင်ႈမႃးယဝ်ႉၼၼ်ႉ မိူဝ်ႈဢၼ်တုၵ်ႉၶၵိူတ်ႇပဵၼ်မႃး ႁဝ်းသမ်ႉၶႂ်ႈထူပ်း ၶႂ်ႈမၼ်းပႆဝႆးဝႆး ၶႂ်ႈႁၢႆဝႆးဝႆး။ ၵူၺ်းၵႃႈ ပေႃးသုၶၵိူတ်ႇၶိုၼ်ႈမႃးၼၼ်ႉ သမ်ႉၶႂ်ႈမၼ်းယူႇႁိုင်ႁိုင်၊ ၶႂ်ႈမၼ်းပႆတၢင်းၼႂ်း မိူၼ်ၼင်ႇၵၢင်ဝၼ်းၼၼ်ႉၼႃႇ ႁႂ်ႈမၼ်းတဵင်ႈယူႇဝႆႉလူး။ သုၶၼႆႉ ယႃႇပေႁႂ်ႈပႆ ယႃႇပေႁႂ်ႈၽၢတ်ႇတၢင်းၼႂ်းဢႃႈ။ ၵူၺ်းၵႃႈ မၼ်းသမ်ႉဢမ်ႇပဵၼ်လႆႈ၊ ပေႃးမၼ်းမႃး မၼ်းၵေႃႈပႆဢႃႈ။ ၼၼ်ႉၼႃႇ မၼ်းတေတီႈဝႃႈ တုၵ်ႉၶ ဢၼတ်ႉတ။ ဢေႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ဢမ်ႇဝႃႈလႆႈလူး။ မၼ်းပဵၼ်ဢၼတ်ႉတ ၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈ လပ်းပႆ မိူၼ်ၼင်ႇတႃဝၼ်းၼၼ်ႉၼႃႇ။ ၵၢင်ၼႂ်ၸဝ်ႉၵေႃႈ ၽုတ်းဢွၵ်ႇမႃးၼိူဝ်လွႆ၊ ၵၢင်ဝၼ်းမႃးၵေႃႈ တဵင်ႈဝႆႉ၊ ထိုင်တီႈၵၢင်ၶမ်ႈမႃးၵေႃႈ တူၵ်းလူင်း။ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉႁွင်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼ်ၼႆႉႁဝ်းၵေႃႈဝႃႈ ႁဝ်းဝႃႈတႄႉ ႁဝ်းဝႃႈၸွမ်းမၢၵ်ႇၼပ်ႉဝႆႉလူး။ မိူဝ်ႈၵူႈပွၵ်ႈတႄႉ ႁဝ်းတူၵ်းမၢၵ်ႇၼပ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ။ တူၵ်းပႆတူၵ်းမႃး မၢင်ပွၵ်ႈ ႁၢမ်ႈႁိမ်ၵၼ်တူၵ်းလူး ႁႂ်ႈမၼ်းယဝ်ႉဝႆးဝႆးၼေႃႈ။ တိုၵ်ႉတိုၵ်ႉတိုၵ်ႉၼႆႉ ႁဵတ်းပႆႁဵတ်းမႃး ပႆတူၺ်းမူတ်ႉၵၢၼ်ႇ ၵၢၼ်ၶိုၼ်ႈသဝ်ႁိုဝ် တူဝ်ၼိုင်ႈၵႂႃႇ တူဝ်ၼိုင်ႈပႆ ႁဵတ်းၵႂႃႇႁဵတ်းမႃး ႁၼ်မၢၵ်ႇပၢၵ်ႇမၢၵ်ႇၽႅင်ႇဢႃႈ။ ဢၼိၸ်ႉၸ တုၵ်ႉၶ လိုမ်းဢၼ်ၼႆႉ မၢၵ်ႇပၢၵ်ႇ မၢၵ်ႇၽႅင်ႇ မၢၵ်ႇမူင်ႈ တီႈၼႆႈၵေႃႈ ၸၢင်ႈမီးၼႃႇၼေႃႈ။ မၢင်ပွၵ်ႈၵေႃႈ ႁိမ်ၵၼ်တူၵ်းလူး ၶႂ်ႈလူဝ်ႇလႆႈဢုပ်ႇၵၼ်။ ၵွပ်ႈပိူဝ်ႈမၼ်းၶႂ်ႈႁႂ်ႈမၼ်းယဝ်ႉဝႆး။ ပေႃးဝႃႈမၼ်းတူၵ်းထိူင်းထိူင်းၼႆႉ မၼ်းလႆႈဢုပ်ႇၵၼ်ၼေႃႈ လႆႈဢုပ်ႇၵၼ်ၼႆႉ။ ပေႃးပႆၼွၼ်းဝတ်ႉၼွၼ်းဝၢၼ်ႈ လူဝ်ႇဢုပ်ႇၵၼ်ၼေႃႈ။ ၶဝ်ပေႃးဢုပ်ႇၵၼ်ၼေႃႈ ၼၼ်ႉၵေႃႈ ၶႂ်ႈဢုပ်ႇဢိတ်းၼိုင်ႈဢၼ်ၼႆႉ တူၵ်းဝႆးဝႆးၵွၼ်ႇ ဢၼိၸ်ႉၸ တုၵ်ႉၶ။ မၢင်ပွၵ်ႈၼႆႉ မၼ်းၶၢမ်ႈပႆၶၢမ်ႈမႃး ၵမ်းလဵဝ်ၵေႃႈလႅဝ်ႉ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်သင်ၵေႃႈဢမ်ႇႁူႉဢႃႈ။ ႁဵတ်းပႆႁဵတ်းမႃး ပႆႁၼ်မူတ်ႉလႄႈသင် ႁဵတ်းပႆႁဵတ်းမႃး ပႆႁၼ်မၢၵ်ႇပၢၵ်ႇမၢၵ်ႇၽႅင်ႇ မၢၵ်ႇဝႅင်ႉမၢၵ်ႇၶိူဝ်လႄႈသင် တူၵ်းပဵၼ်မၢၵ်ႇပၢၵ်ႇမၢၵ်ႇၽႅင်ႇ မၢၵ်ႇဝႅင်ႉမၢၵ်ႇၶိူဝ် မၢၵ်ႇမူင်ႈ ပႆယဝ်ႉၼႆႉ။ ၵမ်းၼႆႉ ပေႃးပိူၼ်ႈမႃး လုၵ်ႈလၢၼ်ပိူၼ်ႈမႃးထဝ်ႈ ပိူၼ်ႈမႃးလူႇမႃးတၢၼ်းႁဝ်းၼၼ်ႉ ပိူၼ်ႈဢဝ်မၢၵ်ႇမူင်ႈမႃး မိူဝ်ႈၼႆႉလႆႈၵိၼ်မၢၵ်ႇမူင်ႈဢၼ်ၼႆႉ။ ဢၼိၸ်ႉၸ တုၵ်ႉၶ လိုမ်းလႄႈ မၢၵ်ႇမူင်ႈ မိူဝ်ႈၽုၵ်ႈတေလႆႈၵိၼ်သင်ႁူႉ ပဵၼ်မၢၵ်ႇသင်ၽေႃးႁႃႉ ပဵၼ်တႅင်ႁႃႉၼႆႉ ႁဵတ်းပႆႁဵတ်းမႃး မၢၵ်ႇၼပ်ႉၼႆႉ ယဵၼ်ပဵၼ်မၢၵ်ႇမူင်ႈ မၢၵ်ႇပၢၵ်ႇမၢၵ်ႇၽႅင်ႇပႆယဝ်ႉ။ ဢၼ်ၼႆႉ ႁဝ်းၵေႃႈယၢမ်ႈပဵၼ်မႃးယဝ်ႉၼၼ်ႉၼေႃႈ။ ဢၼ်ၼႆႉ ႁဝ်းမႃးဢထိပၢႆသပ်းလႅင်းပၼ် ဢၼ်ႁဝ်းယၢမ်ႈႁဵတ်းမႃး တိတ်းၸပ်းၵပ်းႁဝ်းမႃး တလွတ်ႇဝေးလႃး တီႈဢၼ်ႁဝ်းယၢမ်ႈၼွၼ်းဝတ်ႉၼွၼ်းဝႃး။ ၵူၺ်းၵႃႈ ဢထိပ်ႉပႄႇမၼ်းပဵၼ်သင်ၼႆၵေႃႈ ႁဝ်းဢမ်ႇႁူႉၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးသပ်းလႅင်းဢထိပၢႆ ႁႂ်ႈႁဝ်းပေႃးႁူႉ ႁႂ်ႈႁဝ်းပေႃးၶဝ်ႈၸႂ်။ ၵွပ်ႈပိူဝ်ႈလွင်ႈဢၼ်တီႈၼမ်ႉထမ်းၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈၼၼ်ႉၼႃႇ မၼ်းမီးၵႃႈမီးၶၼ်ၵူႈဢၼ် ၼႂ်း 84,000 ၽြႃးထမ်ႇမၶၼ်ႇၼႆႉ မိူၼ်ၼင်ႇၸဝ်ႈၶူးမႁႃႇႁဝ်း သပ်းလႅင်းပၢႆးမိူဝ်ႈဝႃးၼၼ်ႉၼႃႇ ဢၼ်လႂ်တီႈမၼ်းပဵၼ်ထမ်းၼႆႉ မၼ်းမီး ႁဝ်းလူဝ်ႇဢဝ်မေႃမႃးၸႂ်ႉ။ ဢၼ်တီႈႁဝ်းဝႆႈႁဝ်းသႃၼႆႉၵေႃႈ မၼ်းပဵၼ်ထမ်းဢႃႈ။ ပေႃးႁဝ်းမေႃၸႂ်ႉၼႆ ဢွၼ်ႁႂ်ႈႁဝ်းလႆႈၼိပ်ႉပၢၼ်ႇၵမ်းလဵဝ်ဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပွင်ႇၼၼ်ႉၼႃႇ ႁဝ်းၵေႃႈဝႃႈပႆၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇပွင်ႇဢႃႈ ပေႃးႁဝ်းပွင်ႇ ႁဝ်းလႆႈတြႃးၵၼ်မူတ်းဢႃႈ။ တင်ႈတႄႇလဵၵ်ႉလဵၵ်ႉ တင်ႈတႄႇႁဝ်းႁူႉၵႂၢမ်းၵေႃႈ ပေႃႈမႄႈႁဝ်းပေႃးသွၼ်ႁဝ်းၼႆႉ ပေႃးတေၼွၼ်းၵေႃႈ လုၵ်ႈ မၼ်းၸၢင်ႈႁဵတ်းသင် ဢၼိၸ်ႉၸ တုၵ်ႉၶ ဢၼတ်ႉတ ၼေႃႈ ယဝ်ႉ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆႉ ႁဝ်းၵေႃႈယၢမ်ႈဝႆႈယူႇ။ ႁဝ်းၵေႃႈဝႆႈၵူႈဝၼ်း ၵူႈဝၼ်းယူႇ။ ၵူၺ်းၵႃႈ ဢထိပ်ႉပႄႇပဵၼ်သင်ၼႆၵေႃႈ ႁဝ်းဢမ်ႇႁူႉၸၵ်းၼၼ်ႉၼႃႇ။ ပေႃးႁဝ်းႁူႉတႄႉ ႁဝ်းၵေႃႈလႆႈတြႃးမူတ်းယဝ်ႉ ၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉၼႃႇ ႁဝ်းသမ်ႉယုမ်ႇ ပဵၼ်ၸိူင်ႉၼၼ်ၼၼ်ႉၼႃႇ။ ၵေႃႈပဵၼ်ၸိူင်ႉႁိုဝ်ၵေႃႈလႅဝ်ႉဢႃႈ ႁဝ်းၵေႃႈမီးပိုၼ်ႉထၢၼ်ဝႆႉယူႇ။ ႁဝ်းၵေႃႈ ဢေႃႈ ႁဝ်းယၢမ်ႈဝႃႈမႃးလူးၼႆႉ။ ၵူၺ်းၵႃႈ ဢထိပ်ႉပႄႇမၼ်းပဵၼ်သင်ၼႆ ႁဝ်းဢမ်ႇႁူႉ။ ၵမ်းၼႆႉ ႁဝ်းမႃးႁူႉလႄႈ ဢေႃႈ တီႈတႄႉမၼ်းပဵၼ်ၸိူင်ႉၼႆလူးၼႆႉ။ မၼ်းၵေႃႈႁဵတ်းႁႂ်ႈႁဝ်း ဢေႃႈ ႁဝ်းၵေႃႈယၢမ်ႈၽိုၵ်းယၢမ်ႈႁူႉမႃးယူႇလူး၊ ယၢမ်ႈဝႆႈယၢမ်ႈသႃမႃးယူႇလူးၼႆႉ။ ပေႃးပဵၼ်ၸိူင်ႉၼၼ်လႅဝ်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းတႃသႂ်၊ ႁဵတ်းႁႂ်ႈႁဝ်းၸႂ်သႂ်၊ ႁဵတ်းႁႂ်ႈႁဝ်းမီးတႃပၺ်ႇၺႃႇၵိူတ်ႇ။ ဢၼ်ၼႆႉဝႃႈလူၺ်ႈ ၼႃႇမရူႇပင်ႇ ဢၼိၸ်ႉၸင်ႇၼၼ်ႉၼေႃႈ။ ဢၼ်ၼႆႉ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ။ ဢၼ်ၼႆႉၵေႃႈ တွင်းဝႆႉလီလီ။ ပေႃးပွၵ်ႈပႆႁေႃပႆႁိူၼ်းယဝ်ႉၵေႃႈ ပေႃးႁဝ်းႁၼ်မႃးၼႆႉ ဢေႃႈ ၼႃႇမရူႇပင်ႇၼႆႉ တူဝ်လႄႈၸႂ်ၵဝ်ၼႆႉ ပဝ်ႇမၼ်ႈတဵင်ႈလူး၊ ထဝ်ႈမႃးၵူႈဝၼ်း၊ ပဵၼ်မႃးၵူႈဝၼ်း၊ ၸမ်တၢႆမႃးၵူႈဝၼ်း။ ၼႃႇမရူႇပင်ႇ တုၵ်ႉၶင်ႇ ၽယႃႇထေၼ တူဝ်လႄႈၸႂ်ၼႆႉ ပဵၼ်တုၵ်ႉၶၶၢၼ်ၸႂ်တႄႉလူး။ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ ၵိၼ်ၵေႃႈယၢပ်ႇ ၵဵဝ်ႇၵေႃႈယၢပ်ႇ ၼွၼ်းၵေႃႈယၢပ်ႇ ၽိုၼ်ႉပႆၽိုၼ်ႉမႃး တုၵ်ႉၶၶၢၼ်ၸႂ်လူးၼႆႉ။ ၼႃႇမရူႇပင်ႇ တုၵ်ႉၶင်ႇ ၽယႃႇထေၼ တုၵ်ႉၶလိူဝ်ဢၼ်ၼႆႉၵေႃႈ ဢမ်ႇမီးဢၼ်တႅၵ်ႈလႅဝ်ႉ။ ၼႃႇမရူႇပင်ႇ ဢၼတ်ႉတႃႇ ဢေႃႈ တူဝ်လႄႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ၊ ဢမ်ႇႁူႉပိူင်လႆႈလူးၼႆႉ၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆလူးၼႆႉ။ ၼႃႇမရူႇပင်ႇ ဢၼတ်ႉတႃႇၼႆႉ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉၼႃႇ။ ဢေႃႈ တီႈမၼ်ႈတဵင်ႈၼႆႉ ပဵၼ်ၼိပ်ႉပၢၼ်ႇ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈပဵၼ်သုၶ သၼ်တိသုၶၼႆႉၵေႃႈ ပဵၼ်ၼိပ်ႉပၢၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ တီႈမီးလွၼ်ႉ မီးၵႅၼ်ႇ မီးသၢၼ်ၼႆႉ ပဵၼ်ၼိပ်ႉပၢၼ်ႇလူး။ ၼိပ်ႉပၢၼ်ႇၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်လႄႈဢဝ် တေလႆႈယၢင်ႈတၢင်းၸွမ်း ၼႂ်းဢရိယသၸ်ႉၸထမ်ႇတင်းသီႇ။ ဢၼ်တီႈႁဝ်းမႃးၽိုၵ်းၵျၢင်ႉတိုဝ်းၵမ် ၽႃႇဝၼႃႇၵၼ်ၼႆႉၼႆၵေႃႈ ၼႂ်းပၢင်တြႃး ပိုတ်ႇၵၢၼ်ဝိပသ်သၼႃႇ ၸဝ်ႈသြႃႇၸဝ်ႈၶူးႁဝ်းၶဝ်ၵေႃႈ တင်ႈၸိုဝ်ႈဝႆႉဝႃႈ ယၢင်ႈၸွမ်းသဵၼ်ႈတၢင်း ဢရိယသၸ်ႉၸထမ်ႇတင်းသီႇ လႄႈ ဢရိယမၵ်ႉၵဢူင်ค์ပႅတ်ႇ ဢၼ်ၶဝ်ႈယူႇ ၵွပ်ႈပိူဝ်ႈ ပုတ်ႉထၸဝ်ႈ သပ်ႉပၺ်ႇၺုၸဝ်ႈႁဝ်းၼၼ်ႉၵေႃႈ မၼ်းၸဝ်ႈၵေႃႈ ႁၼ်ထိုင် ဢရိယသၸ်ႉၸထမ်ႇတင်းသီႇၼၼ်ႉၼႃႇ ၸင်ႇလႆႈတြတ်ႉသရူႉ ပဵၼ်ဢၼုတ်ႉတရ သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ ဢၼ်ႁဝ်းမႃးၵျၢင်ႉပတိပတ်ႉၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ တုၵ်ႉၶသၸ်ႉၸ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းႁွၼ်ႉ မၼ်းၵႅၼ်ႇယူႇၼႆႉ ပဵၼ်တုၵ်ႉၶသၸ်ႉၸ။ ဢၼ်ႁၼ်ယူႇၵေႃႈလီ ဢၼ်ႁူႉယူႇၵေႃႈလီ ဢၼ်ႁပ်ႉယူႇၼႆႉၵေႃႈလီ ပဵၼ်တုၵ်ႉၶသၸ်ႉၸ။ သမုတယသၸ်ႉၸၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼႆ ပေႃးဝႃႈမၼ်းၸဵပ်း မၼ်းသႅပ်ႇၵိူတ်ႇၶိုၼ်ႈမႃးၼႆၵေႃႈ ဢတ်ႉတ ႁွင်ႉဝႃႈ တူဝ်သမုတယသၸ်ႉၸၼၼ်ႉၼႃႇ မၼ်းၵေႃႈၵိူတ်ႇၶိုၼ်ႈ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ႁူဝ်ၵူႈ ၶႃၵူႈ မိုဝ်းၵူႈ တူဝ်ၵူႈ ၸႂ်ၵူႈ ၸဵပ်းၵူႈ ၼၼ်ႉၼႃႇ။ ဢၼ်ၼၼ်ႉ တူဝ်သမုတယသၸ်ႉၸၼၼ်ႉၵေႃႈ ၵိူတ်ႇၶိုၼ်ႈ။ ပေႃးဝႃႈ တူဝ်သမုတယသၸ်ႉၸ ၵိူတ်ႇၶိုၼ်ႈၼၼ်ႉၼႆၵေႃႈ ႁဝ်းၵေႃႈဢဝ်မၵ်ႉၵသၸ်ႉၸ။ မၵ်ႉၵသၸ်ႉၸၼႆႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင် ႁွင်ႉဝႃႈ ဢရိယမၵ်ႉၵ မီးဢူင်ค์ပႅတ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ၊ သမ်ႇမႃႇသမႃႇထိ ၵႂၢမ်းတင်ႈမၼ်ႈၸွပ်ႇ။ ဢၼ်ၼႆႉႁွင်ႉဝႃႈ ပၺ်ႇၺႃႇ သိၼ် သမႃႇထိ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ပၺ်ႇၺႃႇၼမ်ၼႃႇ။ သိၼ်ၵေႃႈ ႁဝ်းၵေႃႈယွၼ်းဢဝ်လူး၊ ႁဝ်းၵေႃႈထိင်းသူပ်း ထိင်းတူဝ် ထိင်းၸႂ်။ ဢၼ်ၼႆႉႁွင်ႉဝႃႈ သိၼ်ၼႆႉၵိူတ်ႇဢဝ်ၼႃႇ။ သမႃႇထိၼၼ်ႉၼႆႉၵေႃႈ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇ။ သမ်ႇမႃႇဝႃႇယႃႇမၼေႃႈ ၼႂ်းဝေႇလႃႇ ဢၶိင်ႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈလႅဝ်ႉ ႁဝ်းတေဢမ်ႇၽိုၼ်ႉလုၵ်ႉၼိုင်။ ဢၼ်ၼႆႉႁွင်ႉဝႃႈ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ။ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ ဢၼ်ႁဝ်းၸၢင်ႈတိုဝ်းပတိပတ်ႉယူႇမိူဝ်ႈလဵဝ်ၼႆႉ ႁဝ်းတိုၼ်းႁူႉယူႇၵပ်းပၸ်ႉၸုပၼ်ႇ တူၺ်းတီႈဢၼ်ႁူႉယူႇ တိၵ်းတိၵ်း ဢမ်ႇပႆတၢင်းၼႆႉ တိတ်းၸပ်းၵပ်းဝႆႉယူႇတီႈၼႆႈ တူၺ်းၸဵပ်းတီႈၼႆႈ တူၺ်းတုၵ်ႉၶတီႈၼႆႈ တူၺ်းတီႈတူဝ်တီႈၸႂ်တီႈၼႆႈ ၼႆႉႁွင်ႉဝႃႈ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ။ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇ ဢမ်ႇသၼ်ႇ ဢမ်ႇၶွၼ်ႈ ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ၼိမ်ဝႆႉ မၼ်းၸဵပ်းမႃးၵိုဝ်းၵေႃႈ ဢမ်ႇယွမ်းၼိုင် ၸဵပ်းမႃးၵိုဝ်းၵေႃႈ ဢမ်ႇၶၢႆႉ။ ဢၼ်ၼႆႉႁွင်ႉဝႃႈ ၵၢၼ်တင်ႈမၼ်ႈၸွပ်ႇဝႃႈ။ ဢၼ်ၼႆႉမၼ်းလႆႈတင်းမူတ်းတူဝ်ၼႆႉ ပၺ်ႇၺႃႇ သိၼ် သမႃႇထိၼႆႉ ၼႂ်းဢရိယမၵ်ႉ မီးဢူင်ค์ 8 ၼႆႉ မၼ်းလႆႈတင်းပႅတ်ႇၽၵ်းၵၢၼ်ၼႆႉ။ ၵူၺ်းၵႃႈ မၼ်းပဵၼ်ပၺ်ႇၺႃႇ ဢွၼ်ႁူဝ်ထူဝ်းၼႃႈ။ ပေႃးၸၼၼ်ႉ သိင်ႇတီႈႁဝ်းမႃးပတိပတ်ႉယူႇ မိူဝ်ႈလဵဝ်ၼႆႉ မၼ်းၵေႃႈၶဝ်ႈလၵ်းၶွင်ဢရိယသၸ်ႉၸထမ်ႇတင်းသီႇ။ ႁဝ်းဝႃႈလူၺ်ႈ တုၵ်ႉၶသၸ်ႉၸ သမုတယသၸ်ႉၸ မၵ်ႉၵသၸ်ႉၸ။ ပေႃးဝႃႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းမူတ်းသုတ်းသဵင်ႈပႆလႅဝ်ၼႆၵေႃႈ ၶဝ်ႈပႆပဵၼ်တီႈ ၼိရေႃးထသၸ်ႉၸ။ ၼိရေႃးထသၸ်ႉၸၼႆႉ ပဵၼ်တီႈမၼ်ႈတဵင်ႈ တီႈပဵၼ်သုၵ်ႉ သၼ်တိသုၶ ပဵၼ်ဢမတထၢတ်ႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ်တၢႆ။ လႆႈႁပ်ႉလီလီဢႃႈ ၼႂ်းသၸ်ႉၸထမ်ႇတင်းသီႇၼႆႉ ဢမ်ႇၸႂ်ႈဝႃႈ တၢႆပႆလႅဝ် ၵွႆႈပႆႁပ်ႉ ဢမ်ႇၸႂ်ႈ။ ပေႃးႁဝ်းႁတ်းႁဵတ်း ႁဝ်းၵေႃႈတေလႆႈႁၼ် ၼႂ်းၸၢတ်ႈၶွင်ပၸ်ႉၸုပၼ်ႇၼႆႉ ၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ တီႈဢၼ်ဝႃႈ လႆႈတဵတ်ႈထမ်ႇမသၼႃႇ တဵတ်ႈထမ်ႇမတေႇသၼႃႇမႃးၼႆႉၵေႃႈ ပဵၼ်ဢၼ်ဝေႇလႃႇၶၢဝ်းယၢမ်းသူမ်ၵူၼ်း။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၶဝ်ႈဢူၵ်းၶဝ်ႈၸႂ် ႁႂ်ႈႁဝ်းပေႃးလႆႈထွမ်ႇလႆႈယိၼ်း။ ၸႂ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ ၵမ်းလိုဝ်ႈၵေႃႈ ဝႃႈပႆၸိူင်ႉၼၼ်ၼႃႇၼေႃႈ။ ၵမ်းမိူင်းၼိူဝ်ၵေႃႈ သမ်ႉပဵၼ်ထၢင်ႇယၢင်ႇၼိုင်ႈ၊ ဢၼ်ၼႆႉသမ်ႉပဵၼ်ၵမ်းလိုဝ်ႈ တိုင်ႇလိုဝ်ႈ တိုင်ႇလႅမ်ႈ တိုင်ႇယွင်ႈ ဢမ်ႇႁူႉ။ ဢၼ်ၼႆႉၵေႃႈ ဢၼ်ၸႃႉပဵၼ် ပေႃႈမႄႈဢွၵ်ႇသတ်ႉထႃးၶဝ် ဢၼ်ပဵၼ်လိုဝ်ႈၵေႃႈမီးၼႆႉ၊ ဢၼ်ပဵၼ်ယွင်ႈၵေႃႈမီးဢႃႈ၊ ဢၼ်ပဵၼ်လႅမ်ႈၵေႃႈမီးဢႃႈၼေႃႈ။ မၼ်းတေပဵၼ်တႆးလႅမ်ႈမႃး ပဵၼ်တႆးလိုဝ်ႈ တႆးယွင်ႈၵေႃႈ ဢမ်ႇႁူႉဢႃႈ၊ ဝႃႈပႆၸိူင်ႉၼၼ်ၼႃႇ။ တီႈပွင်ႇၵေႃႈယဝ်ႉ မၼ်းၶႂ်ႈမိူၼ်ၵၼ်ယူႇလူးၼေႃႈ။ ၵေႃႈၶတ်းၸႂ်ႁႂ်ႈတၵႃႇ ပေႃႈမႄႈဢွၵ်ႇသတ်ႉထႃးၶဝ် ပေႃးတေဢမ်ႇၶႂ်ႈလပ်းၶႂ်ႈၼွၼ်း ပေႃးတေဢမ်ႇၶၢၼ်ႉယၢၼ်ၼၼ်ႉၼႃႇၼေႃႈ၊ ၶဝ်ၵေႃႈလႆႈယိၼ်းသဵင် လၢႆလၢႆၽႃႇသႃႇ ၶဝ်ၵေႃႈယၢမ်ႈတေႇသၼႃႇမႃးလၢႆပွၵ်ႈ။ ပေႃးဢမ်ႇပဵၼ်ၸိူင်ႉၼၼ် ပိူၼ်ႈႁေႃးတြႃးၼႆႉ ပဵၼ်တႆးတိၵ်းတိၵ်းၵူၺ်းၼႆၼႆႉ ၶိုၼ်းႁဝ်း ဢၼ်ပီႈၼွင်ႉၶိုၼ်းသမ်ႉဝႃႈ ဢလူဝ်း ၶိုၼ်းႁဝ်း ပေႃးဢမ်ႇလႆႈယိၼ်းၵႂၢမ်းၶိုၼ်းသေဢိတ်းၼႆၼႃႇ သမ်ႉတေဝႃႈၸိူင်ႉၼႆၼေႃႈ။ တႆးမႃး ၵုမ်ႇၵႃႈႁေႃးႁၢင်ႈမူႇ မၼ်းပဵၼ်ၵႂၢမ်းတႆးႁဝ်းလူင်ၼႆၼႆႉ ဝႃႈၸိူင်ႉၼႆၼႆႉ။ ၵမ်းၼႆႉ မိူင်း မၼ်းၸႂ်ႈ ၵႂၢမ်းမိူင်းၼိူဝ်ၶွင်ႁဝ်းလူင်ၼႆ ပဵၼ်ၵႂၢမ်းသင်ၵေႃႈဢမ်ႇႁူႉ တြႃးသင်ၵေႃႈဢမ်ႇႁူႉ မိူင်းၼိူဝ်သမ်ႉတေဝႃႈၸိူင်ႉၼႆၼေႃႈ။ ၵမ်းၼႆႉ တႆးယွင်ႈသမ်ႉဝႃႈ မၼ်းၸႂ်ႈၵႂၢမ်းယွင်ႈ ၵႂၢမ်းလိုဝ်ႈ ၵႂၢမ်းလႅမ်ႈႁဝ်းၼႆႉၼႆႉ သမ်ႉတေဝႃႈၸိူင်ႉၼႆၼႃႇၶဝ်။ ဢၼ်ၼႆႉ တေဢမ်ႇလႆႈၶီႈၵႄႈၵၼ်ၼႃႇၼေႃႈ။ ပီႈၼွင်ႉထႆးၵေႃႈသမ်ႉဝႃႈ เป็นภาษาอะไรก็ไม่รู้ ไม่เข้าใจ เป็นภาษาอะไรไม่รู้ ၼႆႉ။ ၵမ်းၼႆႉ ပီႈၼွင်ႉထႆးၵေႃႈ ဢမ်ႇလႆႈၶီႈၵႄႈ ၵႂၢမ်းထႆးၵေႃႈ လႆႈယိၼ်းၼေႃႈလူး။ ၵမ်းၼႆႉ ပီႈၼွင်ႉမိူင်းၵေႃႈ သမ်ႉမီးဢၼ်ၼႆႉ ပီႈၼွင်ႉမိူင်း ဢူႈ ၽႃႇသႃႇသင်ၵေႃႈ ဢမ်ႇႁူႉ ၽႃႇသႃႇတႆးၵေႃႈ ပဵၼ်ၽႃႇသႃႇသင်ဢမ်ႇႁူႉ လဵဝ် ဢူႈ ၼၼ်ႉ လဵဝ် ၼႆႉ လဵဝ် ၽႃႇသႃႇတႆး ဢၼ်ၼႆႉပဵၼ်ၽႃႇသႃႇတႆးၵေႃႈ ပဵၼ်ၽႃႇသႃႇသင် ဢမ်ႇၶႂ်ႈလႆႈယိၼ်းလႄႈ။ ၵူၼ်းမိူင်းၵေႃႈ သမ်ႉဝႃႈ ပဵၼ်ထမ်ႇသင်ၵေႃႈ ဢမ်ႇႁူႉၼႆ။ ဢၼ်ၼႆႉတႄႉလႄႈ ၵူၺ်းၵႃႈ ၽႃႇသႃႇမိူင်းႁဝ်း ဢမ်ႇပႆႇလႆႈႁေႃးတူၺ်းၼၼ်ႉၼေႃႈ ဢမ်ႇပႆႇလႆႈတဵတ်ႈတူၺ်း။ ၽႃႇသႃႇမိူင်းၼႆႉ ၵေႃႈတေလႆႈၶဝ်ႈၸႂ်ယူႇ မၼ်းၸႃႉ ဢၼ်ၵူၼ်းပဵၼ်မိူင်းၼၼ်ႉၵေႃႈ ပေႃးယူႇမိူင်းထႆးၵေႃႈ ၽႃႇသႃႇထႆးၼႆႉ မၼ်းပဵၼ်ၽႃႇသႃႇၵၢင်ၼေႃႈ ပိူၼ်ႈႁူႉ ဢီႇသၢၼ်ဝႃႈ ၽၢၵ်ႈတႂ်ႈဝႃႈ ၽၢၵ်ႈတႂ်ႈ ၽၢၵ်ႈဢီႇသၢၼ် ၽၢၵ်ႈၼိူဝ် ၽၢၵ်ႈတၢင်းဝၼ်းဢွၵ်ႇ ၸိူဝ်းၼႆႉ။ ပေႃးဝႃႈပဵၼ်ၽႃႇသႃႇထႆးၼႆႉ မၼ်းပဵၼ်ၽႃႇသႃႇၵၢင် ပိူၼ်ႈၵေႃႈထွမ်ႇႁူႉယူႇ။ ၵူၺ်းၵႃႈ ၵူၼ်းႁဝ်းမၼ်းသမ်ႉမီးလၢႆၸိူဝ်ႉလၢႆၽဝ်ႇၼႆႉၼေႃႈ။ ၵမ်းၼႆႉ ၵမ်းလွႆးၵေႃႈသမ်ႉဝႃႈ တူဝ်ၼၼ်ႉၼႆႉ ၵမ်းလွႆးၼႆႉဝႃႈၸိူင်ႉၼႆ တူဝ်ၼၼ်ႉၼႆႉ ၽၼၢၼ်းၼႆႉ ၶဝ်ဝႃႈ ၽၼၢၼ်းၼေႃႈ ပဵၼ်ၽိၵ်ႉၶုၼႆႉ ၽၼၢၼ်းၼႆႉ ၵမ်းလွႆးၵေႃႈမီးၼႃႇၼႆႉ ပလွင်ၵေႃႈမီးၼႃႇၼေႃႈ ပီႈၼွင်ႉပလွင်ၵေႃႈမႃးလူး ပီႈၼွင်ႉလွႆးၵေႃႈမႃးၼၼ်ႉ လွႆတင်း မိူင်းၽူင်းၵေႃႈမႃးၼႆႉၼၼ်ႉ လႃႈသင်ၵေႃႈဢမ်ႇႁူႉ လႃႈသင်ၵေႃႈဢမ်ႇႁူႉဝႃႈ လႃႈၼၼ်ႉ။ ၶၼၢၼ်းၼႆႉ လၢတ်ႈသင်ၵေႃႈဢမ်ႇႁူႉၼႆႉ လၢတ်ႈသင်ၵေႃႈဢမ်ႇႁူႉၼႆႉ သမ်ႉတေဝႃႈၸိူင်ႉၼႆၼင်ႇၵဝ်ႇ။ ပလၢင်ႇႁဝ်းၵေႃႈဝႃႈဢိတ်းဢၼ်ၼေႃႈ။ ၵေႃႈ ယေႃႇႁိူတ်ႉႁိူတ်ႉၼေႃႈ ယေႃႇႁိူတ်ႉႁိူတ်ႉ ၸၢင်ႉႁိူတ်ႉႁိူတ်ႉၼေႃႈ ဢွၵ်ႇႁိူတ်ႉႁိူတ်ႉၼေႃႈ ၼင်ႈႁိုင်ႁိုင်ဝႃႈ ပေႃးဝႃႈၼင်ႈႁိုင်ႁိုင်ၼႃႇ ၼင်ႈႁိုင်ႁိုင်ၼႆႉ ဢွၵ်ႇၵိင်ႇၵိင်ႇ ဢွၵ်ႇႁိူတ်ႉႁိူတ်ႉၼႆႉ မီးသွင်ဢၼ်ၼင်ႇၵဝ်ႇ။ ၽႃႇသႃႇလွႆၵေႃႈ ၽႃႇသႃႇလွႆသၢမ်တၢဝ်ႉ ၽႃႇသႃႇလွႆၼမ်ႉယိုဝ်ႉၵေႃႈ မၢင်ပွၵ်ႈၵေႃႈ ဢွၵ်ႇႁိူတ်ႉႁိူတ်ႉၼႆႉ ႁိုဝ်ၼမ်ၼမ်ဝႃႈ ယႃႇပေဢိတ်းႁိူတ်ႉႁိူတ်ႉဝႃႈ ယႃႇပေၼွၼ်းၼမ်ၼၼ်ႉၼႃႇၼေႃႈ ႁိုဝ်ငွမ်ႈႁိူတ်ႉႁိူတ်ႉဝႃႈ ငွမ်ႈၵိင်ႇၵိင်ႇ ငွမ်ႈၵိူင်းၵိူင်း ငွမ်ႈၵိင်ႇၵိင်ႇ ငွမ်ႈႁိူတ်ႉႁိူတ်ႉ ၼေႃႈ ၼင်ႈတြႃးၼၼ်ႉ ႁိုဝ်ၼင်ႈႁိုင်ႁိုင်ၼၼ်ႉၼႃႇ ယႃႇပေၼွၼ်းႁိုင်ႁိုင်ဢႃႈ ပေႃးဢိတ်းၵိင်ႇၵိင်ႇၼၼ်ႉၼႃႇ ဢိတ်းႁိူတ်ႉႁိူတ်ႉ ယႃႇပေၼွၼ်းၼမ်ဢႃႈၼႃႇ။ ၶဝ်ႈမႃးၼင်ႈဢႃႈ ဢမ်ႇၸႂ်ႈဝႃႈၼွၼ်းဢႃႈၼေႃႈ။ ဢၼ်ၼႆႉ ပီႈၼွင်ႉလွႆ ၵပ်းပီႈၼွင်ႉတဢၢင်း ပီႈၼွင်ႉပၢင်ၵေႃႈ ၶႂ်ႈမိူၼ်ၵၼ်ယူႇ၊ ပီႈၼွင်ႉဝႃႉ ၶႂ်ႈမိူၼ်ၵၼ်ယူႇ။ ဢၼ်ၼႆႉၵေႃႈ ဝႃႉၵေႃႈမီးလူး ဝႃႉတႄႉမီးၼေႃႈ၊ လွႆမီး ပီႈၼွင်ႉပလွင်ႁဝ်းမီး၊ ပီႈၼွင်ႉတႆး ပီႈၼွင်ႉတႆးလႅမ် တႆးလိုဝ်ႉ တႆးၼိူဝ် လႆႈထွမ်ႇယိၼ်းမူတ်း။ ဢိတ်းဢိတ်းၵႃႈၼင်ႇၵဝ်ႇ မွၼ်းၼမ်။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်း ထိုင်ဝေႇလႃႇသူမ်ၵူၼ်ႇလႅဝ်ႉ ႁႂ်ႈႁဝ်းပေႃးတေမီးတႃလပ်းတႃၼွၼ်းၼႃႇၼေႃႈ၊ ႁဝ်းၵေႃႈဝႃႈ ႁႂ်ႈပေႃးလႆႈယုမ်ႉလႆႈၶူဝ် ႁႂ်ႈပေႃးလႆႈပျေႃႇလႆႈမူၼ်ႈလႆႈသိူဝ်း မႃးလႅဝ်ႉၶႂ်ႈမႃးထႅင်ႈ ႁဵတ်းလႅဝ်ႉၶႂ်ႈႁဵတ်းထႅင်ႈၼႃႇ၊ ၸဵပ်းၵႃႈႁိုဝ်ၵေႃႈ လႆႈထွမ်ႇတြႃး လႆႈထွမ်ႇထမ်ႇမတေႇသၼႃႇ ၶွင်သပ်ႉပၺ်ႇၺုၸဝ်ႈ ပႄႉလီ ႁူမ်ႁူမ်ၸူမ်းၸူမ်း တႄႉတႄႉၼႃႇၼႃႇ ယူႇတီႈလႂ်ၵေႃႈ ႁႂ်ႈပေႃးၶုၵ်းၸႂ်လႆႈႁဝ်းၼၼ်ႉၼႃႇၼေႃႈ။ ယူႇမိူင်းလႂ် ယူႇဝၢၼ်ႈလႂ်မိူင်းလႂ်ၵေႃႈ ၶႂ်ႈၶဝ်ႈတြႃး ၶႂ်ႈမႃးၶဝ်ႈၸၢင်ႈ တိုဝ်းၵမ်တြႃးထႅင်ႈ ယႃႇပေႁႂ်ႈလႆႈဢိမ်ႇလႆႈဝိူဝ်ႇၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ထိုင်ဝေႇလႃႇသူမ်ၵူၼ်ႇ သၢမ်ပွၵ်ႈယဝ်ႉ ၼႆၵေႃႈ ႁႂ်ႈႁဝ်းဢဝ်သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ ပိၸႃႇရၼႃႇလူၼႂ်းရၢင်ႇၵၢႆတူဝ်တူၼ် တီႈမၼ်းပဵၼ်ယူႇၼႆႉ၊ ပိၸႃႇရၼႃႇတီႈၸဵပ်းမၼ်းပဵၼ်ယူႇၼႆႉ ႁႂ်ႈမၼ်းႁၢႆ၊ ပိၸႃႇရၼႃႇၸူၼ်ၸဵပ်းၼၼ်ႉ ႁႂ်ႈမၼ်းႁၢႆ၊ လႄႈၵေႃႈ ပိၸႃႇရၼႃႇၸူၼ်တုၵ်ႉၶၼၼ်ႉ ႁႂ်ႈမၼ်းႁၢႆပႆ။ သမ်ႇမႃႇတိတ်ႉထိ ႁၼ်သင်ၼႆႉ ႁၼ်ၸဵပ်း ပိၸႃႇရၼႃႇၸဵပ်းၼႆႉ ပဵၼ်ဢၼတ်ႉတႃႇ။ သမ်ႇမႃႇတိတ်ႉထိ ႁၼ်သင်ၼႆႉ ႁၼ်တုၵ်ႉၶ ပိၸႃႇရၼႃႇ ၸဵၼ်ႇၸႃႇဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတႃႇ။ သမ်ႇမႃႇတိတ်ႉထိဝႃႈ ပေႃးၸႂ်ႈႁူဝ်ၵူ ပေႃးၸႂ်ႈၶႃၵူ ပေႃးၸႂ်ႈမိုဝ်းၵူ ပေႃးၸႂ်ႈတူဝ်ၵူ ပေႃးၸႂ်ႈၸႂ်ၵူ ပေႃးၸႂ်ႈၸဵပ်းၵူ ပိၸႃႇရၼႃႇဝႃႈ မၼ်းပဵၼ်ဢၼတ်ႉတႃႇ ၸဵၼ်ႇၸႃႇ ၶတ်းၸႂ်ပိၸႃႇရၼႃႇ ပဵၼ်ဢၼတ်ႉတႃႇ။ ထမ်ႇမီႇ ႁႂ်ႈႁဝ်းႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈ တီႈဢၼ်မၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈၼႆႉ ပဵၼ်ဢၼတ်ႉတႃႇ ပေႃးၸႂ်ႈၶွင်ႁဝ်း။ တူဝ်ၼႆႉၵေႃႈ ပေႃးၸႂ်ႈၶွင်ႁဝ်း၊ ၸႂ်ၼႆႉၵေႃႈ ပေႃးၸႂ်ႈၶွင်ႁဝ်း၊ ၸဵပ်းၼႆႉၵေႃႈ ပေႃးၸႂ်ႈၶွင်ႁဝ်း၊ ပိူၼ်ႈၵေႃႈ မၼ်းမီး ၶဝ်ၼၼ်ႉၵေႃႈ မၼ်းမီး၊ ႁဝ်းၼႆႉၵေႃႈ မၼ်းမီး၊ ၵဝ်ၼႆႉၵေႃႈ မၼ်းမီး၊ မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆႉပူၼ်ႉ ယႃႇပေဝႃႈထိုင်ပူၼ်ႉ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းႁူႉၼၼ်ႉ ႁႂ်ႈမၼ်းၽဵင်ႇၵၼ်ပႆ။ ပိၸႃႇရၼႃႇၸူၼ်ၸဵပ်းၼၼ်ႉႁၢႆ၊ ပိၸႃႇရၼႃႇၸူၼ်တုၵ်ႉၶၼၼ်ႉႁၢႆ၊ သိင်ႇလႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတႃႇ။ ႁဵတ်းယၢင်ႇၼႆႉပႆလႄႈလႄႈ၊ ပိၸႃႇရၼႃႇယၢင်ႇၼႆႉပႆ သမ်ႉသမ်ႉ သမ်ႉလႄႈၵေႃႈသမ်ႉထႅင်ႈ၊ ႁၼ်လႄႈၵေႃႈႁၼ်ထႅင်ႈ၊ ဝူၼ်ႉလႄႈၵေႃႈဝူၼ်ႉ ၸဵၼ်ႇၸႃႇထႅင်ႈတိၵ်းတိၵ်း။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃႇၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပတ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ဢုတ်ႉၼၢၵ်ႈၼမ်ႉဢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉ ၺႃႇတိၵႃႇ ၶူးဝႃး ဢုပၸ်ႉၸႃႇ ဢႃႇၸၢၼ်ႇ ၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇ